ၼႆႉလူးၼႃႇ။ သင်ဝႃႈၼႆၵေႃႈ ပီႈၼၢင်းထူၺ်ၸၢႆးၵူမ်ႈၼႃႇ ၶႃႈၵေႃႈပဵၼ်ဢၼ်ၸွမ်းၸွမ်းႁွမ်ႁွမ် သူၸဝ်ႈၼႆႉၵေႃႈ ယႃႇပေၶေႃၶူမ်လႃးလႃး ပီႈသမ်ႉၸၢႆးသေႃးၼၢင်းမႃးၵေႃႈ သူၸဝ်ႈမီးလွင်ႈၵၼ်ထီႇသီဝႆႉပေႃးႁိုင်ၼေႃႈ။ ဢိူဝ်ႈ ႁဵတ်းၵႂႃႇ ဢဝ်ၶႃႈ ဢဝ် ၶႃႈ ဢဝ်ၶႃႈ ယိၼ်းၸူမ်းၶႃႈ။ ၸိူင်ႉၼၼ် မႃးထႅင်ႈ 5,000 ဝၢတ်ႇ။ သင်ဝႃႈမိူဝ်ႈၵႆႈပုၵ်ႈပၢၼ် တွၼ်ႈတႃႇၸၢႆးသၢင်ႇပီႇယႃႇ မႃးတႆးႁူဝ်လိၼ်တွၼ်ႈမိူင်းၵိုင် ၶဝ်ပိူၼ်ႈမီးပုၼ်ႈၽွၼ်း တွၼ်ႈၵမ်းလႆႈမႃးဝႆႉပၼ်ပုၼ်ႈၸၢႆး ၶၢႆႉလွၵ်ႇၵေႃႈ ပွၵ်ႈၸၢၼ်ႇ ၸွင်ႇတေၶိုၼ်း ၶႃႈယဝ်ႉတေၶိုၼ်း။ ပီႈသမ်ႉဝႃႈ ၼၢၼ်းမူၼ်ႈၼၢၼ်းပျေႃႇ ၼၢၼ်းသေႃးလႅင်ၵႃႇ ဝႃႇၸႃႇၵႂၢမ်းလၢတ်ႈၽွႆႈသင် တွၼ်ႈၼႆႉၵေႃႈ ဢေႃႈ မိူဝ်ႈၽွင်းတေႃႈလဵဝ်ၼႆႉ ပီႈဝႃႈသေႃးသၢင်ႇလၢၼ်ၼွင်ႉတူဝ် တူၵ်းလိုၼ်းၶႃႈ တူၵ်းလိုၼ်းၵႂႃႇယူႇ။ ထၢမ်လႆႈၵမ်းလဵဝ်ၶႃႈ တူၵ်းလိုၼ်းၶႃႈ။ ယင်းဢႃႈ။ မႂ်းၶႃႈ မႃးလႄႈ ၶႂ်ႈဝႃႈတူၵ်းလိုၼ်းတႄႉၶႃႈ။ ယၢမ်းၶမ်ႈၶိုၼ်းၼႃႇၼႆႉ ၸင်ႇႁႂ်ႈပေႃးလႆႈမိူၼ်ပီႈသူၸဝ်ႈဢၢင်ႈဢႃႇၼႃႇ မိူဝ်ႈၽွင်းၼႆႉ ထိုင်ဢၶႃႇၼႆႉယဝ်ႉ ၶိုၼ်း သူၸဝ်ႈမီးၸဵင်ငိုၼ်းယဵၼ်သူ ၶႃႈသူပီႈၵႅၼ်ႇပွင် ၸႂ်ၶႃႈပေႃးၵီႈပေႃးသႂ် ၸႂ်ၶႃႈပေႃးၵီႈပေႃးသႂ်။ ယိၼ်းၸူမ်းၶႃႈ။ သင်ဝႃႈၶမ်ႈဢၼ်ၼႆႉၶိုၼ်းၼႆၼႃႇ ထူၺ်ႈၶမ်းလႄႈ တၢင်းၸၢႆးၵူမ်ႈၶႃႈၵေႃႈ ယိၼ်းၸူမ်းလိူဝ်ၸႂ်။ သူၸဝ်ႈၼႆႉၵေႃႈ ၼႃႈႁိူၼ်းပေႃးသႂ်ၸွၼ်ႈဝၼ်း သူၸဝ်ႈၼႆႉၵေႃႈ ႁိုဝ်မိူဝ်းလပ်းမိူဝ်းၼွၼ်း ယွၼ်းသူးတွၼ်ႈၵႂၢမ်း ၶႃႈၸၢမ်းၽွႆႈလႅင်းဢႃႇၵႃႇ ဝႃႈၸႃႉတွႆႇၼႆႉ တွင်ႈထွမ်ႇဢဝ်ငဝ်ႈမိူဝ်း တေႃႇထိုင်ပၢႆၼေႃႈ။ သင်ဝႃႈၼႆယဝ်ႉ ၸေႇတၼႃႇ ၽူႈလႆႈမႄးၵေႃႈ ပီႈၵႅၼ်ႇၼႃႇ ၸဵမ်ဢႃႇၸဵမ် ၵိၼ်မၢၵ်ႇဢိၼ်ႇၺႃႇၵိူမ်ႇၼႆၵေႃႈ ၸႂ်ၶႃႈတၵ်ႉဢမ်ႇႁိုဝ် ဝႃႈသူၸဝ်ႈသေလၢႆ ႁဵတ်းဝႆႉပဵၼ်ပီမႂ်ႇတီႈတွင်း မိူဝ်ႈၽွင်းဢၼ်ၼႆႉ ၸႂ် ယႃႇမႃးတူၺ်းမၼ်းၼႃႇ သင်ႇထေႃးတေႃႇလွႆးလွႆး။ မၼ်းလိုၵ်ႉၼႃႇလူး မၼ်းလိုၵ်ႉၼႃႇ ဢူဝ်ႈ တိုၼ်းလႄႈၼေႃႈ။ သင်ဝႃႈ ပီႈၼၢင်းထူၺ်ႈၼႃႇ ပီႈၸၢႆးၵူမ်ႈၼႃႇ ၶႃႈၵေႃႈၸွမ်းထူၼ်ႈၼႃႇၼႃႇ ၶႃႈဢွၵ်ႇႁိူၼ်းၵႂႃႇႁႃယူႇထၢၼ်ႇႁူႉ ထုင်ႉမိူင်းပိူၼ်ႈတၢင်ႇတီႈၼႆၵေႃႈ ၸႂ်ၼွင်ႉၸၢႆးၵေႃႈပဵၼ်ပီႈယိၼ်းၼႃႇ ၶၢဝ်ႇသူၸဝ်ႈတေလႆႈႁႅၼ်း တႄႇပွၵ်ႈတၢင်းပၢင်ပွႆး။ ဢေႃႈ မိူဝ်ႈယၢမ်းမႃးၶမ်ႈၶိုၼ်းၼႆႉ တူဝ်ၵေႃႈပဵၼ်ၼွင်ႉၸၢႆး ၶႃႈမႃးမူၼ်ႈၼႂ်းၵႄႈပွႆး လၢတ်ႈၽွႆႈတၵ်ႉၸၢမ်း ၶေႃႈၵႂၢမ်းၼႆႉ ၸင်ႇႁႂ်ႈပေႃးလႆႈမိူဝ်းႁွတ်ႈထိုင် ပေႃႈလေႃးမႄႈမႃႇတႃႇ ယူႇသႃႇသႃႇမိူင်းဝၢၼ်ႈႁၢႆးပႃႇ ယူႇသႃႇသႃႇမိူင်းဝၢၼ်ႈႁၢႆးပႃႇၼၼ်ႉဢေႃႈ။ ၵူၼ်းထိုင်မၢၵ်ႇၸဝ်ႈႁၢႆးပႃႇႁဝ်း ၵတ်းၼၢဝ်ပဵၼ်ႁႆးၵူၺ်းဢေႃႈ။ ဝႆႉပႃးမၼ်းလႆႈၼေႃႈ။ သင်ဝႃႈၶမ်ႈဢၼ်ၼႆႉၶိုၼ်းၼႆႉ ၸဝ်ႈတႃႇၼႃႇၸၢႆးၵူမ်ႈၼၢင်းထူၺ်ႈၼႃႇ တိုၵ်ႉသမ်ႉဝႃႈ မေးသူၵေႃႈပဵၼ်ပီႈ ဢမ်ႇလႆႈမႃးလွမ်မႃးတူၺ်း သဝ်းသေလင်ဢၽွႆးႁိူၼ်းငၢမ်း ၽွင်းယၢမ်းၼႆႉ မေႃၵႂၢမ်းၶႃႈႁဝ်းၵေႃႈမီး ၶေႃႈၵႂၢမ်းတွၼ်ႈၼႃႈၽၢၵ်ႇဝႃႈ ၸင်ႇႁႂ်ႈပႃးတႃႇတၢင်းလုၵ်ႈမႄႈၸၢႆး ၵေႃႈပဵၼ်ပီႈၵူမ်ႈၶဝ်ၼေႃႈ။ ဢိူဝ်ႈ လုၵ်ႈပီႈ။ ဝႃႈႁိုဝ်ၼၼ်ႉ။ ၸွင်ႇဝႃႈ ၵူမ်ႈသၢင်ႈ ၸဝ်ႈတႃႇၼၶမ်း ၸဝ်ႈပဵၼ်ၸဝ်ႈဢၼႃႇထႃႇၼထႃႇၼူ တီႈယူႇထုင်ႉလၼ်ႇတွၼ်ႈမိူင်းသူႈ သူၸဝ်ႈယူႇသၢင်ႈမိူင်းၼၼ်ႉ ဢေႃႈ ၸိုဝ်ႈလိုဝ်းသတၢင်းယႂ်ႇၼႅၼ်ႈၼႃႇ သႅင်ထုင်ႉမိူင်းပိူၼ်ႈမၼ်း ပေႃးၶႄႇၶႃႈ ၸၢႆးၶႃႈႁဝ်းၵေႃႈ ဢမ်ႇလႆႈမိူဝ်းၵႃႈ ၸီႇယႃႇၼႂ်းၵႄႈႁုၼ်ႇသေလႄႈ ယွင်ႈတဝ်ႈ။ ႁွင်ႉမိူဝ်ႈသႅင်တီႈမိူင်းတွၼ်ႈ သူၸဝ်ႈႁဝ်း တိုၵ်ႉဢႃႇၽုတ်းၶိုၼ်ႈမႃး တီႈလိၼ်ၸိုင်ႈတႆး ၶႃႈႁဝ်းလႆႈယိၼ်းသတၢင်း ပီႈဢၢႆႈပီႈၼၢင်း သၢင်ႈသဝ်းလပ်းတိူင်း ထုင်ႉမိူင်းၼၼ်ႉ ပဵၼ်သထေး ပိၵ်ႇၸေးၶဝ်ႈငိုၼ်း လိူင်ႈပေႃးလူၼ်ႉတႅမ်ႇမိူင်း ဝႃႈၼႆၶႃႈ တႅမ်ႇမိူင်း။ သင်ဝႃႈ ၸဝ်ႈတႃႇၼၸၢႆးၵေႃႉမၼ်းၶမ်းၵေႃႈ ပဵၼ်ပီႈဢၼႃႇၶမ်းၼႆလႄႈ ၵေႃႈသၢင်ႈတၢင်းၵေႃႈ ၸၢင်ႈသၢင်ႈတေႃႇ ၶႃႈတေယွၼ်းပျေႃႇလႄႈ ထၢမ်ၵႃႈဝႃႈ ၸႃႉၵူႈလွင်ႈ လွင်ႈၼၼ်ႉၼေႃႈ။ သူၸဝ်ႈမႃးၵႃႉၶၢႆႁႃႉ မႃးလႆႈႁဵတ်းလွင်ႈၵၢၼ်လွင်ႈငၢၼ်းႁႃႉ သူၸဝ်ႈၸင်ႇလႆႈၵၢင်ႈၽၢတ်ႇယၢၼ်ၵၼ်ၶႄႇတိူင်း။ ၼႆႉ မႃးယူႇၵေႃႉလဵဝ်ဝႆႉလႃႈ။ ဢေႃႈ ၵေႃႈပဵၼ်ပီႈၵူမ်ႈလပ်းတိူင်း ထုင်ႉမိူင်းသူ ပေႃးလႆႈယၢၼ်တီႈလိၼ်တီႈႁိူၼ်းတီႈယႄး သမ်ႉပႃးလုၵ်ႈမႄႈၶဝ် လိၼ်ၸိုင်ႈထႆး လႆႈယၢၼ်ၸိုင်ႈတႆး ၼႃႈမႄႈၵျေႃႇ ၶိုၼ်ႈၼႃႈၼႆႉ ႁဝ်းပီႈႁဝ်းၼွင်ႉမၼ်း ၸၢင်ႈသင်ႇတေႃႇ ပွႆးမူၼ်ႈပွႆးၼူဝ်ႇ ယွၼ်းႁုၼ်ႇယွၼ်းၶူဝ်ၼေႃႈ ၶမ်ႈၼႆႉ ၶမ်ႈၼႆႉၼေႃႈ။ ဢီႇၼွင်ႉ ပႆတဵၼ်းၵၼ်။ သင်ဝႃႈ ၶမ်ႈဢၼ်ၼႆႉ ၶိုၼ်းၼႆႉၶႃႈၼေႃႈ ၵေႃႈပဵၼ်ၼၢင်းထူၺ်ၸႂ် ၵူဝ်မၼ်းၼႃႇ ၶႃႈပၼ်သူမႃး ၶႃႈၵေႃႈယိၼ်းၸူမ်း တဵမ်ဢူၵ်းတဵမ်ၸႂ် မိူဝ်ႈၽုၵ်ႈဝၼ်း ၵၢင်ၼႂ်မိူင်းလႅင်း သႅင်တႆးႁဝ်းမႃး ၺႃးၵၼ်ၶိုၼ်း ၼႂ်းပွႆးၼႂ်းလမ်း ၶႃႈတေမႃးသႂ်ႇသဵင်သုၵၢမ်ႇ တပ်ႉၸူးပီႈၸူးၼွင်ႉ သေႁွင်ႉၵႃႈမူၼ်ႈၵႃႈပျေႃႇ ၼႆၵေႃႈ ၶွင်ပိူဝ်ႈၸႂ် ၶႃႈမီးပုၼ်ႈၽွၼ်းလႄႈ တၢင်းၵႃႈဢၼ်ၼႃႇၼႆၵေႃႈ ၼေႃႈ တွင်းပၢၼ်ၸႂ် ၵေႃႈပဵၼ်ပီႈၵူမ်ႈၶဝ်ၵၼ်ၼေႃႈ။ ၵေႃႈၸႂ်ၶႃႈႁဝ်းလႆႈယိၼ်းသတၢင်း ႁၢင်ႈသူၸဝ်ႈတေလႆႈႁႅၼ်း တၢင်းပွႆးတၢင်းလမ်း လွင်ႈမေႃၸဝ်ႈၵမ်းၼႆႉ ၼွၼ်းၶမ်ႈဝႃးၶမ်ႈသိုၼ်း ႁူႉတိုၼ်းဝႃႈ ႁိူဝ်ႈမွႆးလပ်း သဵၼ်ႈၸႂ်ၶႃႈၸပ်း မႃးတီႈပွႆး သၢင်ႈၵၢၼ်တီႈသူၸဝ်ႈႁဵတ်းၶိုၼ်း။ သင်ဝႃႈလိူဝ်သေပီႈၸၢႆးၵူမ်းလႄႈ ပီႈၼၢင်းထူၺ်းၶဝ်ၼၼ်ႉၼႆၵေႃႈ ၵူႈၸဝ်ႈၸဝ်ႈၼႆၵေႃႈ ၵႅၼ်ႇၵျႃႉ ပီႈၸၢႆးၵူႈသလႃႉၼႆၵေႃႈ ၶႄႇၶျႃႉၵျႃႉၼႃႇၸႂ် ဢိင်တႃႇဝႃႈၼႆၵေႃႈ ၶွင်တေႃႇၶိုၼ်းၼႆ ၶဝ်ၸဝ်ႈၼႆၵေႃႈ ယိၼ်းပျေႃႇသေလႄႈ ယိၼ်းသိူဝ်း။ ဢေႃႈ မိူဝ်ႈၵမ်းမႃးၵႆ ၸုမ်းပီႈၸုမ်းၼွင်ႉႁဝ်းၼႆၵေႃႈ ဢေႃႈ လၢတ်ႈၵၼ်ဝႃႈ ၶိုၼ်းၼႆႉ ႁဝ်းပီႈႁဝ်းၼွင်ႉ ပဵၼ်ပွၵ်ႈမိူဝ်းလၢၼ်ၼေႃႈ ၼွင်ႉသေႃး ၵႂႃႇ ပီႈႁဝ်းၼွင်ႉ ၸုမ်းၸၢတ်ႈသႅင် မူႇဝႅင်ႇၸႃႉၸိူဝ်းၼႆႉမႃး မူၼ်ႈမႃး ၵေႃႈသူၸဝ်ႈၵၼ်ၼႃႇ ႁပ်ႉၽၢင် တၢင်းပွႆးတၢင်းလၢမ်း ႁပ်ႉၸႃႉၸုမ်းပီႈၸုမ်းၼွင်ႉၼႆၵေႃႈ မၼ်းမႃး တေႃႇ မၼ်းပျေႃႇသုတ်းသဵၼ်ႈႁဵဝ်ႈၸႂ် ၶိုၼ်းၼႃႈၼႆႉ ႁဝ်းတေႃႇၵၼ်ၼႃႈမိူင်းသႂ်ၶႃႈယူႇ။ ၶႃႈယူႇ။ ႁႃး ဝႃႈမႃး မႃး တႃႇမိူဝ်ႈဝႃးၼႆႉၶႃႈၼႃႈ။ တႃႇမိူဝ်ႈဝႃး မိူဝ်ႈၸိူင်ႉၼၼ် မိူဝ်ႈလဵဝ်ၸိူင်ႉၼၼ်။ သင်ဝႃႈ ဝႃႈလိူဝ်သေဢၼ်ၼၼ်ႉ ၸဝ်ႈတႃႇၼၶမ်း ၸဝ်ႈပဵၼ်ၸဝ်ႈဢၼ်ၼႃႇ ၵူႈၵေႃႉၵေႃႉ ၵူႈၵူၼ်းၵူၼ်း ပီၶီပီၼႅင် ႁူမ်ႈပႃးၼၢင်းသႅင်ၼၢင်းဝုၼ်း ၵူၼ်းလီၵူၼ်းလဝ်ႈ မႃးသဝ်းၼႂ်းပွႆး ၶႃႈတေၽွႆႈဢဝ်ထိူင်းထိူင်း ဢဝ်မိူင်းႁဝ်းလႅင်း သႅင်တႆးၶမ်ႈၶိုၼ်းၼႆႉ ႁဵတ်းဝႆႉပဵၼ်တီႈမၢႆတီႈတွင်း ၽွင်းဢၼ်ၼႆႉမၼ်းႁၢင်ႈၵႅၼ်ႇပျေႃႇ ႁဝ်းပီႈႁဝ်းၼွင်ႉမႃးတေႃႇၵၼ် ၶမ်ႈၶိုၼ်းၼႆႉ သေႃႇလိင်ႇသၢၼ် သူၵေႃႈပွမ်ၶၢင်းဝႃႈ ၸင်ႇၶႂ်ႈလပ်းတႃၼွၼ်း။ ႁဵတ်းၼႆၵႂႃႇ။ ၶွင်မိူဝ်ႈယၢမ်းမႃး ၶမ်ႈၶိုၼ်းၼႆႉ ဢေႃႈ ၸဝ်ႈတႃႇၼၶမ်း ၸဝ်ႈပဵၼ်ၸဝ်ႈၼေႃႈ ၸၢႆးၶႃႈ ၸႃႇလၢတ်ႈၽွႆး ၶေႃႈၵႂၢမ်း ၶေႃႈလႂ် ၶေႃႈလႂ်ၵေႃႈ ပေႃးဝႃႈမီးတီႈၽိတ်းပိူင်ႈ တီႈႁိူင်းတီႈၵိူင်း ပီႈလေႃးၼွင်ႉႁဝ်း ၵူႈဝၢၼ်ႈၵူႈမိူင်း ပွႆႇဝၢင်းၶၢင်းပၼ်ၸၢႆးၶႃႈ ပၼ်ၸၢႆး။ ဢူဝ်ႇၶေႇ ပွႆႇဝၢင်းယူႇ တႃႇသေႇယဝ်ႉ။ သင်ဝႃႈၶမ်ႈဢၼ်ၼႆႉ ၶိုၼ်းၼႆႉ ၶႃႈၵေႃႈ မူၼ်ႈမူၼ်ႈပျေႃႇပျေႃႇ ၵၢမ်ႇသေႃႇတၵ်ႉဢုပ်ႇမႃးႁွၼ်ႇ ၸဝ်ႈမူၼ်ပႃးပီႈပွင် သၢင်ႇၶုၼ်ပီႈၶူဝ်းလၢႆး။ ဢေႃႈ မိူဝ်ႈလဵဝ်ၼႆႉ ၸၢႆးၶႃႈႁဝ်းလႆႈႁၼ်လိၵ်ႈလၢႆး ပဵၼ်ၵေႃႈပဵၼ်ပီႈပွင် ဝႃႈႁၢမ်းလႆႈမီးၵေႃႉၼွၼ်းႁူမ်ႈပွင်ၼုၼ်ယွင် ဢၼ်ၶႄႇၶႃႈ ၶိုၼ်ႈၼႃႈၼႆႉ တူၵ်းတႃသေႃး ၸွႆႈၸၢႆးႁႃယဝ်ႉၵႂႃႇ။ ႁႃၵၼ်ၼႆႉ ႁႃၵၼ်ၼႆႉ။ ပဵၼ်ၶႅတ်ႉလပ်ႉမၼ်းလႄႈ။ ပဵၼ်ၶႅတ်ႉလပ်ႉမၼ်းလႄႈ။ ၸဝ်ႈၶမ်းဢၼ်ၼႆႉ ၶိုၼ်းၼႆႉ ၸဝ်ႈတႃႇၼၸၢႆးၽူင်းငိုၼ်းသူႇၼႃႇ ႁႄႉဝႃႈ ၶီႈၶီႈမွင်မွင် ဢမ်ႇလႆႈမီးသေၵွၼ်ႇ ပွင်သွင်ၼွၼ်းၶၢင်ႈ ႁႃၼၢင်းမႃးပွင် ၽႃႇယၢမ်းၵတ်းယဵၼ်ယၢမ်းယၢမ်း ႁႃသေၵွၼ်ႇမႃးတႅၼ်းၽႃႈၵွပ်ႇ ဢၢင်ႈယွပ်ႇတီႈတၢင်းၶၢင်ႈၸၢႆး ၵေႃႈႁၢမ်ႈပႃႇလႃႇပဝ်ႇငဝ်ႈ ၵေႃႈၵူၼ်းလႅဝ် ယၢမ်းၶိင်ႇၵၢင်ၶမ်ႈ လိုၵ်ႉၶဵဝ်ႁႄႉၼႆ။ မီးၵူၼ်းတူၺ်း 5000 ၵမ်းလဵဝ် သုၼ်ယွမ်းၵႂႃႇလႄႈ။ ၸွင်ႇဝႃႈ ၽူင်းသၢင်ႇ သၢင်ႇၽူင်းၵေႃႈ ပဵၼ်ပီႈၶုၼ်သိူဝ်လၢႆး ဢေႃႈ ယႃႇမွင်တီႈၼႆႈၸႂ် ဢေႃႈ လုင်းလွင်ႈ လွင်ႈလုၵ်ႈလွင်ႈမေး ပီႈၸဵတ်း ပီႈႁိူၼ်း ပီႈယေး ဢၼ်ၼၼ်ႉ သေႃးသႃႇႁႃၵေႃႈ လုမ်းလႃး။ မီးၵေႃႈ ႁဝ်းလႆႈပေႃးႁွင်ႉ မီးႁဝ်းလႆႈသိုဝ်ႈသိုဝ်ႈ။ ၸွင်ႇဝႃႈ ဢၼ်ၼႆႉၵေႃႈ ၽူင်းသၢင်ႇ သၢင်ႇၽူင်းၵေႃႈ ပဵၼ်ပီႈဢၼ်ၼႃႇ ၸိူဝ်းၼၼ်ႉ ၸိူဝ်းၼႆႉၼႆၵေႃႈ လွတ်ႈသေၶႄႇၶႃႈ တွၼ်ႈတႃႇၼွင်ႉဢၼ်ပိူၼ်ႈၵေႃႉၼၼ်ႉၼႆၵေႃႈ ပဵၼ်ႁၢင်ႈလိူင်ႁၢင်ႈလၢင် ၽၢၵ်ႇၽူႈပၢႆႈမႃးပႃး။ တႄႉၼႆႉ ႁဝ်းဝႃႈယူႇဝႃႈ မီးၸဝ်ႈၼႆႉ ႁဝ်းႁတ်းတိတ်းတေႃႇၼႆႉ မၼ်းတင်ႈၼႂ်းတီႈလႂ်ၶႃႈ။ ၶႂ်ႈၵွၼ်ႇႁၢင်ႈဢႃႈ။ ဢေႃႈ ၼွင်ႉဢႃႈ သၢဝ်ၸႃႉ ၸိူဝ်းၼၼ်ႉ ၸိူဝ်းၼၼ်ႉ ၶဝ်လႆႈယိၼ်းသတၢင်းဢႃႈ တွၼ်ႈၸၢႆးပီႈပွင်ၼၼ်ႉ ႁၢမ်ႈလႆႈမီးၵေႃႉၶၢင်ႈႁူမ်ႈမႃး ပိူၼ်ႈမႃးၶဝ်ပွႆႇၶမ်ႈၶိုၼ်းဢႃႈ ၼႆႁေဝႃႈ ၶဝ်ၶႂ်ႈတွႆႇပီႈပွင်ၼၼ်ႉလႄႈ ယူႇ ၵူဝ်ပီႈပွင်ၼၼ်ႉ ဢမ်ႇလူဝ်ႇ ၶဝ်ပိူၼ်ႈမႃးလၢတ်ႈတၢင်းလင်ၼေႃႈ မိူဝ်ႈၵႆႈ။ ၵတ်ႉၶဝ်။ ၸွင်ႇၼႆႉၵေႃႈ ၽွင်းသၢင်ႇ သၢင်ႇၽွင်းၵေႃႈ ပဵၼ်ပီႈၼႃႇ ဢမ်ႇလႆႈႁူႉထႃႇၼ ထႃႇၼူႇ တီႈယူႇထႃႇၼႄႇ ၼႃႇမေႇသတၢင်း ႁၢင်ႈဢၼ်ပီႈၽွင်းသၢင်ႇသဝ်းဢၼ်ၼၼ်ႉ ပၼ်ၼႆႉ ပီႈၵေႃႈ ၸိုင်ႈဝဵင်းလႆႈၼေႃႈ။ သင်ဝႃႈ ၽူႈ ဝၢၼ်ႇၵေႃႈ ပဵၼ်ၸဝ်ႈသိုဝ်ႈတူၺ်းၵႂႃႇ ပႃးၽၢႆႇပႃးတၢင်းၼႆႉၼႆၵေႃႈ ဢေႃႈ ၼွင်ႉယိင်းၵေႃႈ ၵူၼ်းၼၼ်ႉၼႆၵေႃႈ ၶဝ်ပိူၼ်ႈပႆႇလႆႈမီးလႅင်ႈၵူဝ်ၵႆႇ ၽူဝ်ႁၵ်ႉတၢမ်ၸႂ် ၶိုၼ်းၶမ်ႈယၢမ်းၼႆႉမႃး လႆႈႁၼ်ပီႈၽွင်း သမ်ႉပေႃးၶႂ်ႈမိူဝ်းႁူမ်ႈပွင် ဢၼုၼ်ႇယွင်ႈ ဢၼ်ၸၢႆးပီႈၶဝ်ၼွၼ်း။ ၼွင်ႉၼူၵ်ႉလႂ်ဢၼ်ၼၼ်ႉၼႃႇ။ ၸင်ႇဝႃႈၼႆၵေႃႈ ၽူင်းသၢင်ႇ သၢင်ႇၽွင်ႈ ၽူႈၵၼ်ၼႆႉ တွႆႇၼႆႉ ၶႃႈၵေႃႈ တၼ်းတၼ်းယႃႇယႃ မင်ႇၵလႃႇ ႁႃၸွႆႈၸၢႆးပီႈၵႃႈၼႆႉၵွၼ်ႇၵႃႈ။ သေႃးလိင်ႇသၢင်ႇ တႆးထုင်ႉလၼ်ႇ တွၼ်ႈလၢႆးၶႃႈ မီးၶေႃႈၵႂၢမ်း ၸၢပ်ႈလၢမ်းလႅင်း ၵႃႈၵၢႆႇမိူဝ်ႈ ပီႈသူ ပီႈသူယွၼ်း။ ဢေႃႈ ၵူႈတွႆႇလႄႈ သၢႆပုၼ်ႇ ၽွၼ်းၼမ်ၵမ်း ၸၢပ်ႈလၢမ်းတွၼ်းပၼ် ပီႈပွင် ဢႃႇယု ၸိုင်ႁႂ်ႈပေႃးမူၼ်ႈပေႃး ၸိုင်ႁႂ်ႈၵႅဝ်ႈလႄႈ ထူဝ်းၽွမ်ႉၺႃး ၵေႃႉသၢင်ႈၵေႃႈ ပဵၼ်ၼႃႈႁိူၼ်း ပီႈပွင်။ ၶႃႈ ပီႈၸၢႆးၽူင်းၶႃႈ လိူဝ်သေၼၼ်ႉၵေႃႈ လႆႈမီးမႃးထႅင်ႈ ပီႈၸၢႆးဢွင်ႇမိၼ်းလႄႈ ၼၢင်းၵမ်ႇၶဝ်ၼႆႉၼေႃႈ ဝဵင်းမႂ်ႇၶႃႈၼေႃႈ ပွၵ်ႉသၢမ် သူးမႃးၶၢဝ်းၶဝ် 1,000 ဝၢတ်ႇ တီႈဝႃႈမႃးၵႆႉၼေႃႈ 900 မႃး မိူဝ်ႈၽုၵ်ႈၶႃႈၼေႃႈ။ ပၼ်ဝႆႉလႄႈ ပၼ်ဝႆႉလွႆး။ တီႈၼႆႈၵေႃႈ လႆႈၵေႃႈ ပႆထွမ်ႇၶႃႈၼႃႈ။ ပၼ်ဝႆႉလွႆးၼေႃႈ မိူဝ်ႈၽုၵ်ႈ ပႆမႃးဢဝ်ထႅင်ႈၶဝ်ႈမႃးၼေႃႈ။ ႁဝ်းပီႈႁဝ်းၼွင်ႉၼႆႉၼေႃႈ ၼႆႉၶိုဝ်းပေႃးလႆႈသၢၼ်တွင်း ႁူမ်ႈၵဵဝ်ႇၼႆႉၼေႃႈ။ သဝၢတ်ႇတီၶႃႈ ၼႆႉ ပီႈၸၢႆးဢွင်ႇမီးၼေႃႈၶႃႈ ၼႆႉယူႇဝဵင်းမႂ်ႇ ပွၵ်ႉသၢမ် ၼႆႉသူးမႃးၶၢဝ်းၶဝ် ႁႂ်ႈႁွင်ႉပၢၵ်ႇၽၢၵ်ႇတွၼ်ႈထိုင်ၼႆႉ တင်းႁေႃတင်းႁိူၼ်းတင်းယေး တင်းလုၵ်ႈတင်းမေး ႁႂ်ႈႁႃငိုၼ်းၵေႃႈ ၸဵဝ်းဢွင်ႇၸဵဝ်းမၢၼ် ၸဵဝ်းတူဝ်းၸဵဝ်းတွၼ်း ဝႃႈၼၼ်လႄႈ ၶႃႈၶဝ်တေႁွင်ႉပၢၵ်ႇၽၢၵ်ႇတွၼ်ႈထိုင် ပႂ်ႉထွမ်ႇသေၵမ်းတီႈၶႃႈ။ ၶႃႈ ယိၼ်းၶႃႈ။ ၸွင်ႇဝႃႈၶမ်ႈၼႆႉ ၸွင်ႇဝႃႈၶမ်ႈၼႆႉ တူၺ်းလူလၢႆၸိူဝ်ႉလၢႆသမ်ႇ လၢႆၸိူဝ်ႉလၢႆသမ်ႇ ၼၢင်းၵမ်ႇၵေႃႈပဵၼ်လုၵ်ႈမေး ၽူမ်ပႃးပီႈၸၢႆးမိၼ်ႁဝ်းၵေႃႈ သူးတွၼ်ႈယွၼ်း ၶေႃႈၵႂၢမ်းတႆးဝၢၼ်ႈမွၼ်း ထုင်ႉလၢႆၶႃႈလၼ်ႇတွင် တေလႆႈၶိုၼ်းတွၼ်ႈၽၢၵ်ႇသူင်ႇတွင်း ငဝ်ႈတွင်းပၢႆးၼေႃႈ။ ဢေႃႈၶႃႈ သင်ဝႃႈဢၼ်ၼႆႉၵေႃႈ ႁႂ်ႈဝႃႈ ၸၢႆးသၢင်ႇ ပီႈဢွင်ႇမိၼ် တင်းလဵၵ်ႉၼၢင်းၵမ်ႇ ၵႃႇမၢၼ်ႇ ဢၼ်ၵေႃႈပဵၼ်လုၵ်ႈမေး ပိူၼ်ႈမႃးယူႇမိူင်း ၼႂ်းၶဵတ်ႇႁၢင်ႁႃႉ သေလႄႈမႃး မႃးတၢင်ႇၸၢင်ႈၼႆႉၶႃႈ မႃးတၢင်ႇၸၢင်ႈ မႃးတၢင်ႇၸၢင်ႈၼႆႉ မႃးတၢင်ႇၸၢင်ႈၼႆႉ။ ဢေႃႈ မိူဝ်ႈယၢမ်းၶမ်ႈၶိုၼ်း ၼႆႉၶႄႈဝႃႈလႃႈၵေႃႈ ၽူဝ်လႄႈမေးၼၼ်ႉ မႃးၼပ်ႉမၢႆထႅင်ႈ ႁူဝ်ၼပ်ႉၵူၼ်း ၵေႃႈ ဢေႃႈ မူၼ်ႈဝၢၼ်ႈ ၵေႃႈ သေၶဝ်ႈမိူင်းထႆး။ ၸိူဝ်းႁႂ်ႈပေႃးလႆႈယူႇမူၼ်ႈယူႇယွႇ ယူႇၸွႆႈၵိၼ်သႃႇ ဢႃႇၼႃႇယေႃးၵႃႇၵေႃႈ ယႃႇတီႈၼိၵ်ႉၸၢၵ်ႈ ၶွင်မိူဝ်ႈလဵဝ်ၼႆႉ ၸၢႆးၶႃႈလႃႈၵေႃႈ ၶေႃသူပ်းၼမ်ႉၵႃႈ မႃးၸပ်းလၢမ်းလႅင်းၵႃႈၵႆသေ တွၼ်ႈဝႆးဝႆး။ ဢဝ် MTM ၵွၼ်ႇ တီႈလႁတ်းမၼ်းၼေႃႈ။ ဢေႃႈ ၵေႃႈပဵၼ်ပီႈၸၢႆး မိၼ်ပႃႈလုၵ်ႈမေး ၸဝ်ႈပဵၼ်ၸဝ်ႈၼေႃႈ ယွၼ်းႁႂ်ႈတၢင်းၼႃႈႁေႃၼႃႈႁိူၼ်းၼႃႈယေး လုၵ်ႈမေးႁူမ်ႈတင်းလုၵ်ႈလၢင်းၼၼ်ႉၵေႃႈ လႆႈယူႇၸိုၼ်ႈၶႅမ်ႉၶႃႈ ၸိုင်ႁႂ်ႈပေႃးလႆႈမိူၼ်ၶေႃႈၵႂၢမ်း ယွင်ႈၵွင်ႈမင်ႇၵလႃႇ။ ၸၢႆးၶႃႈယၢမ်းလဵဝ် ၸၢႆးၶႃႈယၢမ်းလဵဝ်။ ၸွင်ႇဝႃႈ ပီႈၸၢႆးဝၢင်း မီးၼႃႇၼႃႇ ၶႃႈၵေႃႈ သူးတွင်းပၼ် တၢင်းႁိူၼ်းတၢင်းလႄႈ ထုၵ်ႇမေးၸၢႆးႁဝ်း မေးလဝ်ႈတၢင်းႁိူၼ်း ဝႃႈၼႆၵေႃႈ ၸိူဝ်းသိုဝ်ႈလုၼ်းလႆႈယူႇသႃႇ ယႃႇပေႁႂ်ႈမီးလွင်ႈယွၵ်ႇလင် ယႃႇၼႆၶႃႈ ၵွပ်ႈသူၼေႃႈ။ မီးသင် မီးၸိူဝ်းၵႄႈဝႃႈ မီးၸိူဝ်းၵႄႈဝႃႈ။ သင်ဝႃႈ ပီႈၸၢႆးဢွင်ႇမိၼ်ၶမ်းၵေႃႈ ပဵၼ်ပီႈၼႃႈ ပီႈၼႆႉၶဝ်ၸင်ႇ ၶၢဝ်ၶႃႈတႃႇၼမ်ႉၼၼ်ႉၼႆၵေႃႈ တေႁႂ်ႈလွင်ႈပူႇ သူၸဝ်ႈသဝ်း တီႈႁိူၼ်းတီႈယေး ၵေႃႈပႂ်ႉတူၺ်းလုၵ်ႈမေး ယႃႇပၼ်ယၢင်ႈလွင်ႈႁိူၼ်း။ ႁႃး။ မၼ်းထၢႆႇထွတ်ႈသူတ်းၼႆၼႆ။ သင်ဝႃႈ ၸၢႆးဢွင်ႇမိၼ်ၶမ်းၵေႃႈ ပဵၼ်ပီႈၼႆၵေႃႈ ယင်းမေႃတေႃႇတေႃႇ ၶႂ်ႈပျေႃႇတႄႉၼင်ႇဝႃႈၼၼ်ၼေႃႈ တဵင်ပႃႇလုၵ်ႈမေးတႄႉတီႈၶႃႈ တေလႆႈမႃးၶျႃႉသူ သင်ႇသေႃးပွၵ်ႈပၢႆႈလိုၼ်း။ ၵေႃႈႁႂ်ႈၵျေႃႇၼႃႇၼေႃႈ ၵေႃႈႁႂ်ႈၵျေႃႇၼႃႇ ၵေႃႈယူႇၼႂ်းႁိူၼ်း ယႃႇပေႁဵတ်းၵၢၼ်။ ဢူဝ်ႈ ႁဵတ်းၵၢၼ်ၼၼ်ႉလႄႈၼေႃႈ။ လႆႈယဝ်ႉၼေႃႈ လႆႈယဝ်ႉၼေႃႈ ႁဵတ်းၵၢၼ်ၼေႃႈ ႁဝ်းၵေႃႈႁဵတ်းၵေႃႈႁဵတ်းၵၢၼ်။ ဢေႃႈ ၵေႃႈပဵၼ်လုၵ်ႈမေးပီႈၸၢႆး မိၼ်းသၢႆးဝႃႈၼႆၵေႃႈ ႁဵတ်းၼႃႈယုင်ႈၶဝ်တႅင်ႇ မူင်ႈမႅင်းၶဝ်ၸိုဝ်ႈ ႁႂ်ႈပေႃးလႆႈမီးၽႃႈၵွပ်ႇမႃးၼၼ်ႉသေ မႅင်ႇ ပႃးထႅင်ႈမူႇၼႃႈ။ ၸဝ်ႈၼႆႉၵေႃႈ ပီႈၸၢႆးမိၼ်ၶမ်းၵေႃႈ ပဵၼ်ပီႈၼႃႈ ႁႄႉဝႃႈ မႃးႁၼ်ထူပ်းၵၼ် ၼႂ်းပွႆးၼႂ်းလမ်း ၸိုင်ဝႃႈ ၶႂ်ႈယိၼ်းသေ သဵင်သၢႆသူပ်း ၵႂၢမ်းၸၢႆးသေႃး ႁေႃႈလွႆးလွႆး ၶွႆႈဢဝ်ထိူင်းထိူင်း ၶမ်းၼႆႉ ဢဝ်မိူင်းပေႃးလႅင်း လင်ၵႅင်ႈ ဢၼ်ၶၼ်ဝႃႈ ၶေႃးသင်ႇသွၼ် ၼႂ်းၸွင်ႇၽႃႇယႃႇ ၼႂ်းၸဝ်ႈပွႆးၶဝ်ၵၼ်ၼေႃႈ။ ၸွင်ႇဝႃႈ မိူဝ်ႈၵႆႈၶႃႈလႆႈယိၼ်းၶၢဝ်ႇ ယၢင်ႇဝႃႈ ပႃႇၽၢႆႇပုၼ်ႈ ႁႂ်ႈဝႃႈ မီးႁၢင်ႈလိူင်ႇႁၢင်ႈလိူၼ်း ႁၢင်ႈတၢင်း မီးႁိူၼ်းပိူၼ်ႈပွႆႇလႄႈ ႁႂ်ႈလႆႈမီးလွင်ႈတၢင်း ပူႇတၢင်းမႆႈတၢင်းငဝ်ႈၼႆ။ မၼ်းႁႃလႄႈ လူင်းမႃး ၼႆႉႁႃၵူႈလႃႈ ဢဝ်လႄႈ ပႆလႄႈလႃႈ လုၵ်ႈၸၢႆးၵေႃႈလႆႈလႃႈ ဢေႃႈ လုၵ်ႈၸၢႆးၵေႃႈလႆႈလႃႈ ၽႂ်လႃႈ ပၼ်ၼွင်ႉမႃး ၶဝ်ပွႆးၶဝ်လမ်း ၼွင်ႉမႃးလႆႈငဝ် ၵွပ်ႈၸွမ်း မႃးပီႈမေႃၸဝ်ႈၵၢမ်ႇ မႃးပျေႃႇပၢင်ပွႆးလႃႈ ၶမ်းလႆႈပၢင်ပွႆး။ လုၵ်ႈမၢႆ လုၵ်ႈမၢႆ မွၵ်ႇပၢမ်းလဵင်ႉႁႃၼႆႉလႄႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ မႃးလႄႈ မႃးလႄႈ။ ယႃႇၼူႉ မုၼ်းဝႃႈၼႆၼႃႇ။ ၸွင်ႇဝႃႈ ၶမ်းၼႆႉ ပီႈတေထၢမ်ၵႃႈ ဝႃႈၸႃႇတၵ်းတႄႉတႄႉ ၸွင်ႇလႆႈမီးၵေႃႉယိင်းတႄႉ ပိၵ်ႇၼႃႈသိူဝ်ႈ ၶမ်းၼွင်ႉယိင်းပီႈႁဝ်း ယႃႇပႆႇယၢင်ႈ ပႆႇယၢင်ႈလွႆးလွႆး။ ၵမ်းၶိုၼ်းၼႆႉ မႃးၼႃႈ ပီႈႁဝ်း ပီႈႁဝ်းၼွင်ႉ မႃးႁူပ်ႉႁၼ်မႅၼ်ႈၵၼ် ပီႈၼႆႉၵႄႈၵွႆး ပီႈႁဝ်းၶႂ်ႈၵွႆးၼႃႈၸမ်ႉ ၶေႃႈၵႂၢမ်းမႃးတၵ်း ႁူမ်ႈယွတ်ႈၵူၼ်း ၸၢင်ႈၶႄႇ ႁဵတ်းၼႃႈၸိူဝ်းႁိုဝ် ၼုမ်ႇၼုမ်ႇၼွင်ႉၼႃႈ ပၼ်ႁႂ်ႈၸၢႆး ႁႂ်ႈၵူၼ်း ဢေႃႈ ၼုမ်ႇၼုမ်ႇၸၢင်ႈၶႄႇ ႁူဝ်ၼွင်ႉယိင်း ပီႈပွႆႇလီ ပၼ်ႁႂ်ႈၸၢႆးလႆႈထူပ်းၼႃႈႁၼ်ၼႃႈ ၶမ်းၼႆႉ။ ၸဝ်ႈဝႃႈ ၶႃႈတေယွၼ်းထၢမ်ၼေႃႈ ၵေႃႈလႆႈလႃႈ ၶၢဝ်ႇသႂ်ႇလဝ်ႈၼူၼ်း တႃႇမူၼ်းၵႅၼ်ႇၵႅၼ်ႇ။ ၽႃႇသေၵွၼ်ႇ တႅၼ်းသေတၢင်းငိုၼ်းတၢင်းယေး ၸွင်ႇပႃးလႆႈပဵၼ်လုၵ်ႈပဵၼ်မေးပိူၼ်ႈႁႃႉၼေႃႈ လဵၵ်းထွၼ် ပီႈယွၼ်းထၢမ်ၼေႃႈ။ ဢေႃႈ မဵၼ်သီႇလဵင်ႇဢႃႈႁေႉ မၼ်းၼႃႇ ၵႃႈသုၵ်ႈၼႆႉမႃး။ သင်ဝႃႈ ပေႃးဝႃႈ မီးသေလႅင်ၵေႃႈ ပေႃးၶၢမ်ႇ ၵႂၢင်ႈၵၢမ်ႇႁိူၼ်းႁွမ်ႁၵ်ႉတေႃႇၼႃႈၼႆၵေႃႈ တေလႆႈမီးလုၵ်ႈၸၢႆး ပိူၼ်ႈဢဝ်မႆႉပိတ်ႉ မႆႉပွတ်ႇဢွၼ်ႇသေလႄႈ လိုၼ်းၶိုၼ်ႈလႄႈတၢႆ။ ဢေႃႈၼေႃႈ ၸၢမ်ၼူၼွၼ်း ဢေႃႈၼေႃႈ ၸၢမ်ၼူၼွၼ်း ယွတ်ႈၵူၼ်းၼႆႉ ပိူၼ်ႈဝႃႈ ႁဝ်းၶႂ်ႈၵဝ်းမူၼ်ႈၼႂ်းၵႄႈပွႆးၵႄႈလၢင်း ၼွင်ႉၶမ်းဢိူၺ်း ပီႈႁႂ်ႈသွၼ် သၢင်ႈၽိတ်းသဵၼ်ႈသိၼ်ၼႃႇထၢင်ႇ။ ဢဝ် တီႈၼႆႈ ၼွင်ႉမူၺ် ၵႂႃႇသူင်ႇၼွင်ႉမႃး။ သူင်ႇလႄႈ။ ပႆတိူဝ်ႉ ပႆတိူဝ်ႉ ပႆၼၼ်ႉလႄႈ။ မီးတီႈၶႆႇၵေႃႈ သူင်ႇ ၸႃႉ။ ပေႃးဝႃႈတေလႄႈ ၶေႃႈၵႂၢမ်းမႃး ယႃႇတိူၼ်းၼႃႇ မႄႈႁိူၼ်းပိူၼ်ႈၼႃႇ ၶၼ်လၢတ်ႈၵဝ် တၵ်းႁဝ်းတီႈၼႆႈ ၵႄႈၵွႆၵႄႈလၢမ်း ၵေႃႈၵူဝ်ဝႃႈမၼ်းသင်ၵေႃႈ တွႆႇဢၼ်ၼႆႉၸႂ်ၶႃႈယွၼ်းယွၼ်း သေလႄႈယွၼ်းဢၶႂၢင်ႉဢၶႂၢင်ႉ ပီႈဢၢႆႈပီႈၼၢင်းဢိူၺ်း ယႃႇပွႆႇပၼ်ႁႂ်ႈၸႂ်လႆႈၽိတ်းလုၵ်ႈမေးၶဝ် ယႃႇပွႆႇပၼ်ႁႂ်ႈၸႂ်လႆႈၽိတ်းလုၵ်ႈမေးၶဝ်ၶႃႈၵႂႃႇ။ ပၼ်ၽိတ်း ပၼ်ၽိတ်းသႂ်ႇ ပေႃးၵႂၢမ်းလဵဝ်ၵႂၢမ်းၵဝ်ႇၵၼ်တႄႉ ပဵၼ်ၼၼ်ဢေႈ ယိပ်းမိုဝ်းၵၼ်သႂ်ႇဢႃႈ။ ဢဝ်လႄႈၵႄႈဢႃႈ။ တွႆႇဢႃႈ တၢၼ်ႇၶၢၼ်ၵၢမ်ႇ ၶဝ်ၵူႈတွႆႇၼႆႉၼေႃႈ ၼွင်ႉသေႃးၶႃႈ တီႈၶႃႈပွတ်းၼႃႈပွင်ႇ ပေႃးယႃႇၵဝ်းမႄႈႁိူၼ်း လွင်ႈမၼ်းၼမ်သၢင်ႈတေႃႇ။ ၼႆၶႃႈ သုတ်းယွတ်ႈ။ သင်ဝႃႈ မိူဝ်ႈၵႆႈ တွၼ်ႈတႃႇပီႈလေႃးၼွင်ႉႁဝ်းၼၼ်ႉ ယွၼ်းတွၼ်ႈၵႂၢမ်းတၵ်းၸၢမ်း လၢတ်ႈၸူးမႄႈႁိူၼ်းပိူၼ်ႈ ၼႆလႄႈ ၸၢႆးသူၸွင်ႇပျေႃႇ တေႁႂ်ႈၸၢႆးၶႃႈႁဝ်း လႆႈၽိတ်းသဵၼ်ႈသိၼ်ၼႃႇထမ်း။ ယႃႇပေၶႃႈ ယႃႇပေၶႃႈ။ သင်ဝႃႈ ၶမ်ႈဢၼ်ၼႆႉ ၶိုၼ်းၼႆႉၵေႃႈ လႆႈပဵၼ်ၽူဝ် ယႃႇပေမိူဝ်းၽိတ်းမေးသူ ၶွၼ်ႉလူင် ႁႆႈလူင်ႁၢင်ႈၼေႃႈ ၵူဝ်လုၵ်ႈမေး ပီႈၸဵပ်း မၼ်းလင်ၼႃႇ ၸၢႆးဝႃႈ သေႃးလိင်ႇသၢင်ႇလၢၼ်ထုင်ႉလၢႆး ၶႃႈႁဝ်းၵေႃႈ ပဵၼ်ၶႅင်ၵူၼ်းမူၼ်ႈၵူၼ်းၼႃႇ ပျေႃႇပၼ်ပီႈပၼ်ၼွင်ႉႁဝ်းဝႃႈ ၵေႃႈ သုၶႃႈ ပီႈၼွင်ႉႁဝ်း ၸႂ်ၵၼ်ၶႃႈ။ ယႃႇႁႂ်ႈလႆႈၽိတ်းၸဵပ်း ယႃႇပေႁႂ်ႈလႆႈၽိတ်းၼႂ်းႁိူၼ်းၼႂ်းယေး ယႃႇပေႁႂ်ႈလႆႈၽိတ်းလုၵ်ႈၽိတ်းမေးၼႃႇ တင်းမူၼ်ႈၼႆႉ တင်းပျေႃႇၼႆႉ ပၢင်သူပ်းပၢင်ၵႂၢမ်းဝႆႉၶႃႈၼႃႇ။ ဢူဝ်ႇၶေႇ ၵေႃႈမီးသူႇၵူၼ်းၼႃႇ ယႃႇပေႁႂ်ႈလႆႈ ၵူၼ်းမီးၽိတ်းၶႃႈၼႆႉ။ ၶႃႈ လႆႈလူး ဢေႃႈ ၼႆႉ မိူဝ်ႈၼၼ်ႉ မၼ်းၶႅမ်ႉဢႃႈ။ ၸွင်ႇမူၼ်ႈၵၼ်ၵူၺ်းၼေႃႈ ၸွင်ႇမူၼ်ႈၵၼ် ယႃႇၽိတ်းႁူဝ်ၸႂ်ၵၼ်။ ၶႃႈမီးမေးပဵၼ်သွင်ၵေႃႉပုၼ်ႉ။ ၶႃႈၵေႃႈမီးသွင်ၵေႃႉ သၢမ်ၵေႃႉၵွၼ်ႇၼေႃႈ။ ပေႃးမီးသၢမ်ၵေႃႉ ၵေႃႉ မီးသွင်ၵေႃႉ ၵေႃႉလဵဝ်ႁဝ်းပႆႇလႆႈၶႃႈၼႃႇ။ ပၼ်ႁႂ်ႈၵေႃႉ ပေႃးမီးၼမ် ပေႃးမီးၼမ် ပၼ်ႁႂ်ႈၵေႃႉ ၵေႃႈမီးလူး။ မီးသွင်ၵေႃႉ သၢမ်ၵေႃႉၼႃႇ။ ပၼ်ႁႂ်ႈၵေႃႉၼေႃႈ။ ပၢၵ်ႇၶွင်ႁဝ်း ပၢၵ်ႇၶွင်ႁဝ်း။ ၵေႃႈမီးၼမ်လူး ၶဝ်ႈလႅၼ်မႆႈၼႆႉ ပေႃးမီးၶဝ်ႈလႅၼ်မႆႈၼႆႉ ပေႃးမီးလႅၼ်မႆႈၼႆႉ ၶဝ်ႈၵဵဝ်ႇၵၼ် ပႆတူၺ်း ႁဝ်းထၢင်ႇၶႃႈ တီႈႁွင်ႈဢႃႈ။ ႁွင်ႈဢၼ်ၼၼ်ႉၵေႃႈ ႁွင်ႈဢၼ်ၼၼ်ႉ မႂ်ႇသုင်ၶႃႈ။ ၶဝ်လႄႈ ဢူၺ်း ၶဝ်ၶႂ်ႈႁဵတ်းလူးၼႃႇ ၶဝ်ၶႂ်ႈႁဵတ်းလူးၼႃႇ။ မႂ်ႇသုင် ဢဝ်ၵျေႃႇၵၼ်ၶႃႈ ၵျေႃႇၵၼ်။ ၶိုၼ်းၶႃႈ။ လုင်းမၢႆၼႆႉၼႆႉ။ ဢေႃႈ ၵျေႃႇၵၼ် ၵျေႃႇလႆႈမႃး ဢဝ် ၶႅၼ်းလၢႆမႆႈၸႂ်ၼႆႉ ပဵၼ်ယၢင်ႇၼေႃႈ။ ပီႈတီႈၽူႈၸၢႆးၼေႃႈ ၽူႈၸၢႆးႁၼ်ႁႃ ၽူႈၸၢႆးလဵင်ႉလႆႈတႄႉတႄႉ ဢဝ် 10 ၵေႃႉ 20 ၵေႃႉ 10 မႄႈ 20 မႄႈၵေႃႈ ၽွၼ်းဢဝ်ဝႆႉဢႃႈ။ မႂ်ႇသုင်ၶႃႈ ၵူၼ်းတူၺ်းၵေႃႈ ၼမ်ၼႃႇၶႃႈၼေႃႈ။ မီးပဵၼ် 3000 ယွမ်းသုၼ်။ ဝႃႈလင်ႁႂ်ႈမိူဝ်းဝႃႈ ၵမ်းႁဝ်းတွင်ႈထၢႆႇထႅင်ႈၶႃႈ ႁႂ်ႈတူၺ်းၶႃႈၼႃႈ။ ဢေႃႈ မိူဝ်း ၶႂ်ႈလႆႈသိုဝ်ႉၼႃႈ။ ဢၼ်တူၼ်ႈၽူႈၼႆႉၵမ်း။ ပဵၼ်ႁႃ ပေႃးယၢမ်ႈၵျေႃႇၵၼ် ၵျေႃႇၵၼ်လႄႈ မီးၽႆးႁဝ်းၼႃႈ။ ၼႄႈ။ ဢဝ်တႄႉၵႃႈ ပဵၼ်မၢဝ်ႇပဵၼ်မႁၢင်ႈ။ ၵႂႃႇပဵၼ်ၸႂ်မူႇ ဢဝ်သေယဝ်ႉမူႇ။ ၼႆႉၶႃႈ မူႇလႆႈယူႇ တိုၵ်ႉလဵင်ႉယူႇ။ မီးပီႈဢၢႆႈႁဝ်းတူၺ်းႁႄႉၼၼ်ႉ ပီႈဢၢႆႈလင်တွင်းႁဝ်း ၼႆႉလူး ဢၼ်ၶဵၼ်ၼႆႉလူး။ ႁႃႉ သင်တွင်း။ မၼ်းၵူၼ်ႈၼႃႇၼႃႇ။ မၼ်းလုတ်းလႄႈယဝ်ႉ မၼ်းၽႃႈလုၵ်ႈမႃး။ မႅၼ်ႈၼႃႇဝႃႈ ႁွင်ႉႁႂ်ႈၼၼ်ႉၵေႃႈလႆႈၶႃႈလူး။ ႁွင်ႉလႆႈၶႃႈလူး။ ႁဝ်းၵေႃႈယၢမ်ႈႁွင်ႉၶႃႈ မိူဝ်ႈႁဝ်းတႄႉ။ ဢေႃႈ ပေႃးယၢမ်ႈႁွင်ႉတႄႉ ႁွင်ႉလႆႈၶႃႈလူး။ ပေႃးႁွင်ႉႁႅင်းၼႃႇ ဢမ်ႇပေႃးၶၢၼ်ႉယိၼ်းၵႂႃႇၼႃႇ။ ၵေႃႈႁွင်ႉႁႅင်း တႃႇပႃႈတႃ လႆႈၼေႃႈ။ မေႃႁွင်ႉႁႅင်း ၼၢင်းထူၺ်ႈၶမ်း ၵူၺ်းဝႃႈ ၵူၺ်းၼၼ်ႉၼႃႇ မီးၸဝ်ႈ ၶမ်း ၶမ်းၵူၺ်းဢႃႈ ၼႆႉၼႆႉ။ ၶဝ်ၵေႃႈ မီးလုၵ်ႈမီးမေးမႃးၵႂႃႇၵေႃႈ ဢၼ်ၼၼ်ႉၼႆႉၵေႃႈ မီးလုၵ်ႈမီးမေးလဵဝ်ဢႃႈ။ ၵူၺ်းၵႃႈ ဝႃႈမႃးၵွၼ်ႇၼေႃႈ ၼၼ်ႉၼႃႇ ၸဝ်ႈၵၼ် ၶဝ်ၵေႃႈမီး ၶဝ်ႁၼ်ၵၼ်ၵေႃႈ ၶဝ်ၵေႃႈႁၼ် ၶဝ်ၵေႃႈႁၼ်ၼႃႇဝႃႈ။ ၼၢင်းထူၺ်ႈၶမ်းၵေႃႈ ၶမ်းလၢႆလၢႆၵူၺ်း ပိူၼ်ႈၽၵ်းၶႃႈၼႆႉ။ ၶမ်းၶၢႆၶၢၼ်ၼၼ်ႉ ၶမ်းၶၢႆၶၢၼ်ၶဝ်ၼႆႉ မီးၵူၼ်းႁၵ်ႉ ၵူၼ်းၵဵဝ်ႇၶႃႈၼႆႉ။ ပေႃးဝႃႈပဵၼ်ၶမ်းလႄႈ ၶၢႆၶၢၼ်ၼႆႉ မီးယူႇ ၶၢႆမၼ်းလႆႈ ၶၢႆလႆႈၵူႈ ၸႂ်ႈၼႃႇ ထူၺ်ႈၶမ်းဢဝ်တူၺ်း မၼ်းမီးၸဝ်ႈမီးၸွမ်ၼႃႇ။ မီးၶႃႈ ပီႈဢိူၺ်း ႁႃပၼ်ၼွင်ႉဢိတ်းၼိုင်ႈ။ ၵွပ်ႈၼၼ် ၼၢင်းလုၵ်ႈၶဝ်ၵေႃႈ ၼၼ်ႉမီးၸဝ်ႈမီးၸွမ်ၶႃႈၼႃႇ ယုၵ်ႉမိုဝ်းၶႃႈလႄႈ ႁဵတ်းၼႆၵေႃႈ ယႃႇၼွင်ႉ တီႈဢေႃႈ ၶဝ်ၵေႃႈ မီးၵေႃႈလႆႈ မီးၶႃႈ။ ၼွင်ႉယူႇဝၢၼ်ႈလႂ် ယူႇမိူင်းလႂ် ဝၢၼ်ႈၼၼ်ႉ ၼွင်ႉယူႇႁၢႆးၸိမ်းၶႃႈပီႈ။ ႁၢႆးၸိမ်း။ ၼွင်ႉယူႇဝၢၼ်ႈႁၢႆးၸိမ်းၶႃႈ။ ၸွၼ်ႇၼႃႇ။ ဢေႃႈ ၼႆႉၼေႃႈ။ မီးႁၢင်ႈလၢႆၼေႃႈ။ ၸဝ်ႈပီႈၶဝ်ၼႆႉၵေႃႈ ယူႇၸိမ်းႁၢႆးၶႃႈ။ ႁဝ်းပေႉဢဝ်ၼႆႉၼႃႇ ႁဝ်းပေႉၼိုင်ႈလႄႈ ဢဝ်ၸိမ်း လႆႈၼႃႇ ႁဝ်းမီးယိင်းဢိူဝ်ႈ။ ပေႃး ဢူဝ်ႈ တေမီးၶႃႈ မီးၶႃႈ။ မီးၶႃႈ။ ၶၼ်ထွင်ႇၼွင်ႉ ဢေႈ မႃးထွင်ႇပီႈလႃႈ။ မၼ်းၶႂ်ႈႁၼ်ၼွင်ႉဢၼ်ၼၼ်ႉ။ လူဝ်ႇ မျွၵ်ႉမွၼ်းၵေႃႈဝႆႉ ၵွၼ်ႇလင်ႁေ ၶဝ်ၶႃႈ ၶဝ်ဢႃႈ။ ပၢႆၵၼ်ၼေႃႈ။ သၢဝ်ၸၢတ်ႈတႆးၼင်ႇ ၸႂ်ႈဝႃႈ သၢဝ်ထဝ်ႈဝႆႉ ႁေး။ ႁွင်ႉဢႃႈ ႁွင်ႉဢႃႈ ႁွင်ႉဢႃႈ။ တၢင်ႇၼမ်ႉမႃး တၢင်ႇၵေႃႉၵႃႈ။ ႁဝ်းၶႃႈပၼ်ႁႅင်းဢေႃႈၶႃႈ။ မႃးၼႃႈ ၼၢင်းသမ်ႉမီးလၢႆ မႃးယူႇၸမ်ၸမ်ၶဝ်ၵေႃႈလႆႈ။ ဢေႃႈ ၸဝ်ႈၶႃႈ။ မႃးလႄႈ မႃး ၵမ်းၼႆႉ ႁဝ်းထွမ်ႇမေႃၵႂၢမ်းၶႃႈၼေႃႈ။ မေႃၵႂၢမ်းမႃးၶႃႈ ဢေႃႈ ၵမ်းၼႆႉ။ ႁဝ်းထွမ်ႇမေႃၵႂၢမ်းၶႃႈၼေႃႈ ၵမ်းၼႆႉၼေႃႈ။ ၸႂ်ႈ ပေႃးသမ်ႉဝႃႈ မေႃႁွင်ႉပဝ်ႇပဝ်ႇ ဢမ်ႇဢဝ်တူဝ်ယွၼ်းၼႆၵေႃႈ ၼွင်ႉၶဝ်မေႃႁွင်ႉၸိူင်ႉၼၼ်ၼႆၵေႃႈ ႁွင်ႉၵႂႃႇႁႂ်ႈၼၼ်ၵေႃႈလႆႈလူး။ ဢေႃႈ မေႃႁွင်ႉဝႃႈပီႈ။ ဢိူဝ်ႈ မေႃႁွင်ႉတူဝ်ယေႃးဝႃႈ။ ဢေႃႈ ဢေႃႈ ႁွင်ႉယူဝ်းယူဝ်းၶႃႈ။ ၼင်ႈၵွင်ႉၸုၵ်းဢွၵ်ႇလီ။ ႁိူၼ်းဢွၵ်ႇသဵင်ၶူဝ်ၵႃႈ ဢဵတ်းဢႃႇလီၵေႃႈဝႃႈ ၽူႈသူၶျွင်းတူၺ်းၵေႃႈ မီးတူဝ်ယေႃး ပေႃးၸွမ်းၼေႃႈ။ ႁႃႉ မီးတူဝ်ယေႃး။ သင်ႇသေႃး ထၢမ်သင်ႇႁဝ်းမႃး ႁဝ်းပႆႇလႆႈငိၼ်း ထႅင်ႈလႅင်းႁႃၸႂ်ၶႃႈၼေႃႈ။ သူဝႃႈႁဝ်းလႆႈမီးထႅင်ႈတႃႇ တူၼ်ႁိူၼ်းတူၼ်ယေးယဝ်ႉၼႆၶႃႈ ၸၢႆးပီႈသင်ႇသေႃး လႆႈမႃးထၢမ်မႃးသဵင်လဵၵ်ႉၼၢင်းႁဝ်း။ ပီႈယင်းမႃး ပီႈၼႆႉတၢႆၼေႃႈ။ ႁဝ်းဝႃႈတႄႉ တွၼ်ႈၶိုၼ်ႈလႆႈႁိုဝ် ပႃႇမီးထႅင်ႈ တွၼ်ႈႁိူၼ်းတွၼ်ႈယေး တီႈၼႂ်းတွၼ်ႈၼႃႈပွႆး တွၼ်ႈလမ်းၼႆႉ ႁဝ်းၶႃႈပႆႇမီးၵေႃႉၼွၼ်းၼႃႈၵႂၢမ်း ပႆႇမီးၵေႃႉၶၢင်ႈၼႃႈ။ ဢႃႈ ၼွင်ႉယႂ်ႇ ၼွင်ႉယႂ်ႇ 1 ပီလႃႈလုၵ်ႈဢိူၺ်း ဢမ်ႇၸႂ်ႈ။ တၢင်းလင်ႁႃႉ တၢင်းလင်။ ပီႈၼွင်ႉ။ တွင်ႈသူပီႈပႃႇမီးထႅင်ႈၵေႃႉၼွၼ်းၼႃႈ ၵႂၢမ်းႁွမ်မိူဝ်ႈလိုၵ်ႉငႃးၶိုၼ်း။ မီးၶႃႈ မီး။ မီးၼႆႉ တၢမ်လပ်းမိုၼ်ႇၵၢင်ၼၼ်ႉၼႃႇ။ မီးတႄႉ။ ယႃႇပေၼႆႉလႃႈ။ ဢမႃႇၼၼ်ႉၼႃႇ ၵေႃႈသူပီႈဝႆႉတီႈႁိူၼ်းၼႃႇ တီႈယႂ်ႇယဝ်ႉ တီႈမႃးၸႃႉယႂ်ႇၶႃႈ ယႃႇပေႁႂ်ႈလႅၼ်ၼႃႇႁဝ်း။ ၼႃႇ တိုၼ်ႇၶူမ်းမၼ်းပီႈဢႃႈ တိုၼ်ႇၼႆႉ။ ဢမႃႇၼၼ်ႉၼႃႇ ၵေႃႈသႂ်ႇပီႈႁဝ်း မီးယဝ်ႉ မီးၼိုင်ႈဢႃႈ တီႈတႄႉ ၸႃႉႁႃထႅင်ႈမႄႈသွင် တေႁႃယဝ်ႉ ၽၢႆႇသၢႆႉယဝ်ႉ တေဢဝ်ထႅင်ႈဢဝ်မႄႈၵႂႃႇ ပႆႇထႅင်ႈၸွမ်း ပီႈႁဝ်းသမ်ႉ တီႈႁိူၼ်းတီႈယေးယဝ်ႉ ၵူႈၸႂ် ပီႈႁဝ်းသမ်ႉ ၶႅၼ်းဝႃႈ ငႃးပွႆႇၽၼ်းၼႃႇ ႁႂ်ႈၼွင်ႉႁဝ်းသဝ်းၼေႃႈ ႁၢင်ႈၵေႃႉၵူၼ်းၼႃႇလဵဝ် ဢမ်ႇမီးတီႈသိုဝ်ႈၸႂ်ၶဝ်တီႈ ၼႆႉဝႃႈၵူင်းၼႃႇ။ ႁႃး။ ၼႆႉၵူင်းၼႃႇ။ ၼႆႉၵူင်း။ တွၼ်ႈတႃႇတေလႆႈၵဵပ်းဝႆႉ ၵဵပ်းလၢမ်းၼႆႉၵေႃႈ ပႃႇမီးၵွၼ်ႇၼႃႇ ၸႂ်ၵွၼ်ႇၼႃႇ ပႃးၶႃႈယူႇၸမ်။ ၼွင်ႉႁွမ်ၼႆႉ ၶႃၵေႃႈမၢၼ်ႇမူတ်း။ ၼွင်ႉႁွမ်ဢႃႈ ၶႃမၢၼ်ႇမူတ်းယဝ်ႉလူး။ မီးယူႇ မီးယူႇ။ ပဵၼ်ၸိူင်ႉႁိုဝ်ဢႃႈ။ ႁၼ်ၵၼ်ၵေႃႈၵွင်ႉၼေႃႈ။ ႁၼ်ၵၼ်ၵေႃႈၵွင်ႉ။ ဢၼ်ၼၼ်ႉမၼ်းတူၺ်း မၼ်းတိုၵ်ႉၵႂႃႇတူၺ်း။ ဢၼ်ၼႆႉ ဢၼ်ၼႆႉ ၶႃႈၶႂ်ႈၶိုၼ်းမႃးတွင်ႈထၢမ်တႅၼ်းတူၺ်း ပီႈၸၢႆးသင်ႇသေႃး ၶႅၼ်းၼႃႇ တေႃႇပၼ်ႁႂ်ႈႁဝ်းယိၼ်း။ ၶႃဢီးပီႈမၢၼ်ႇမူတ်းလႄႈ။ ၼမ်ႉၶဵဝ်ၵေႃႈ ပဵၼ်ၵႂႃႇၶႃႈ။ မႆႈလူး ဢဝ်လႄႈ။ တၢႆ။ ဝႃႈ ၸၢႆးပီႈႁဝ်း ပႆႇလႆႈမီးၵေႃႉၼွၼ်းၵႂၢမ်းၶၢင်ႈ တီႈႁိူၼ်းတီႈယေးၵေႃႈ ၸၢႆးႁဝ်းပီႈၶိုၼ်းၼႃႈတွပ်ႇ ပၼ်ၸႃႉႁဝ်းသဝ်း မႄႈလမ်းသဝၼ် ႁႂ်ႈပေႃး ဢဝ်ၶႃႈလူး ၶႃႈလူး။ မီးၸိူင်ႉၼင်ႇၼႆၵေႃႈ ၶႅၼ်းတေႃႈ တေႃႇၵွၼ်ႇၶိုၼ်းမႃးလူး ၸၢႆးပီႈသင်ႇသေႃးၼေႃႈ သူပီႈသၢဝ်ယူႇတီႈတၢင်းဢၼ်လႂ် ယိင်းဢွၼ်ႇၼၢင်းပႆႇပႃးႁူႉလႅင်းၸႂ်ၶႃႈၼေႃႈ။ ဢဝ်လႄႈ ဢိူဝ်ႈ။ ၸဝ်ႈလႆႈယိၼ်းၼႃႈထႅင်ႈ ၶေႃႈသုတ်းသၢႆၵႂၢမ်း ပီႈၸၢႆးဢႃႇသင်ႇသွၼ် ၼၵ်ႉၵၼ်မႃးမႃး။ လႆႈလွႆး လႆႈလွႆး ၼၢင်းယိင်းဢိူၺ်း။ ၵမ်းလဵဝ်တေတွပ်ႇပၼ်။ လွႆးလွႆး။ ၸၢႆးယႃႇ ပီႈႁဝ်းသင်ႇသတိလႄႈၵေႃႈ ႁဵတ်းၵၢၼ်ထႅင်ႈမဵဝ်းၸိူင်ႉႁိုဝ် ၼၢင်းၸၢႆးယႃႇ ပီႈၶိုၼ်ႈၼႃႈၸွမ်း ပၼ်ႁႂ်ႈႁဝ်းလႆႈယိၼ်းၼႃႈ ဢဝ်ၶႃႈလႄႈ။ ႁဵတ်းႁွမ်လႄႈ ၼွင်ႉယိင်းဢိူၺ်း။ ႁႃး။ ဢဝ်ယူႇလႄႈ တဵမ်ၵၼ်ၼႆႉ။ ၼႆႉႁဝ်းၵေႃႈမႃးၼေႃႈ။ ၼႆႉႁဝ်းတူဝ်လႄႈၵၼ်ၼႆႉ။ ၼႆႉႁဝ်းၵေႃႈမႃး။ သင်ဝႃႈၼွင်ႉမိူဝ်ႈၵႆႈ ၼွင်ႉထၢမ်မႃးတင်ႈဢၼ်ႁဝ်းမႃး၊ ၼွင်ႉမိူဝ်ႈၵႆႈ ၼွင်ႉထၢမ်မႃးတင်ႈဢၼ်ႁဝ်းမႃး၊ ပီႈၵေႃႈၸပ်းၵႃႈၶဝ်ႈထိုင် ပီႈၵေႃႈယၢၼ်ႁိုင် ပေႃးလိုမ်းတွင်းၵိုမ်းလွႆးလွႆး ယိင်ႈၺႃးၵၼ်ၼႆပွႆး ၼႆႁဝ်းပီႈၶိုၼ်ႈၼႃႈ ၽႄႈၼႄၶေႃႈၵႂၢမ်းသၢဝ်ၼေႃႈ။ ၵတ်းတႄႉ။ ၼွင်ႉမိူဝ်ႈဢၼ်ပီႈၸဝ်ႈၼုင်ႈသေ ၶူဝ်းမႆႈသႂ်ႇထူင်ဝၼ်းမႃး ယၢၵ်ႈၶႃႈၼၼ်ႉလႄႈ။ ဢႃႈ ဢီႈၼွင်ႉ မၼ်းသၼ်ႇဢႃႈ ပႆႁၼ်လုၵ်ႈဝူဝ်း သၼ်ႇဢႃႈ။ ၵူၼ်းလဝ်ႈၼႆႉ ၵူၼ်းလဝ်ႈၵေႃႈ မႃးယူႇၸမ်ၸိူဝ်းၵူၼ်းႁမ်ႉလဝ်ႈၼႆႉၶႃႈလူးၼေႃႈ။ ပိူၼ်ႈဝႃႈ မႆႈယႃႇ ၸႂ်ႈ ပေႃးၵူၼ်းလဝ်ႈၼႆႉ လီၶႃႈၼႃႈ။ ၶွင်ႁဝ်းလဝ်ႈ ၶွင်ႁဝ်းႁၢင်ႈလီၶႃႈလူး ၵေႃႈယူႇၸမ်ဢၼ်ႁၢင်ႈလီမိူၼ်ႁဝ်းဝႆႉၶႃႈဢေႃႈ။ ပႃႈလႆႈသဵင်တင်ႈ ၼွင်ႉၼၢင်းဢိူၺ်း ဝၢင်းပွၵ်ႈႁဝ်းၵေႃႈလိုမ်း ယွၼ်ႉၸႂ်ပျေႃႇႁၵ်ႉၵိုမ်း ၼႃႈလိုမ်းႁၢင်ႈတူဝ်ႁဝ်း။ ႁဵတ်းၼႆ ၵေႃႈယူႇၵႆၵေႃႈ ၵူဝ်တဵင်ႇဢႃႈၼႃႈ။ ၼွင်ႉဢႃႈ မိူဝ်ႈလဵဝ် ပီႈတေယွၼ်းဝူၼ်ႉၶူၼ်ႉႁႂ်ႈပွင်ႇပွင်ႇၼေႃႈ။ ၼွင်ႉဢႃႈ မိူဝ်ႈလဵဝ် ပီႈတေယွၼ်းဝူၼ်ႉၶူၼ်ႉႁႂ်ႈပွင်ႇပွင်ႇ ၶၢဝ်ႇၶွင်ၼွင်ႉဝၢၼ်ႈပီႈၼေႃႈ။ ၸႂ်ပီႈလိုမ်းယဝ်ႉ လိုမ်းယဝ်ႉ ဢၼ်ပီႈႁိူၼ်းသၢင်ႈပီႈသေႃးသဝ်း တႄႉၼွင်ႉဢႃႈ။ ပီႈမဝ်းၵႃးၼွင်ႉ လိၼ်ၼွင်ႉ။ လဝ်ႈၼူၼ်းၼွင်ႉၼေႃႈ လဝ်ႈၼူၼ်းၼွင်ႉၼေႃႈ ၵမ်းၼႆႉ ႁဝ်းဝူၼ်ႉၶိုၼ်း သဵၼ်ႈတၢင်းပီမႃး လူတ်ႉၵႃးလႅၼ်ႈသေ ပႃႈတၢင်းသၢႆၸႂ် ၶဝ်ႈသူႇပွင်ႇ ယႃႇၼႄဝႃႈ ႁဝ်းယွင်ႇလိုမ်းႁၢင်ႈလိုမ်းတူဝ် ယႃႇၼႄဝႃႈ ႁဝ်းယွင်ႇလိုမ်းႁၢင်ႈလိုမ်းတူဝ်ၼႃႈ။ ၵေႃႈပဵၼ်ၵူၼ်းၸၢႆး ၶဝ်ၵေႃႈႁဵတ်းၼႆဢေႃႈ။ ဢေႃႈ ဢႃႇလူၼ်ႇ။ ၸွင်ႇဝႃႈ ၼူၼ်းၼူၼ်းၼႃႈ သုတ်းမႃးၸမ်ၸမ်ၼႃႈ သုတ်းမႃးၸမ်ၸမ် မႃးၵွင်ႈၵူဝ်လမ် ၽႃႈၵေႃႈၼူၼ်းလမ် ၶႃႈႁွင်ႉၼူၼ်းၶျေႃး ၸႂ်သေႃး တီႈလႃႈၼႄၽေ ပၼ်တၢင်းၵႃႈ ၸႂ်မႃး ပႃႈတၢင်းပုၼ်ႉၼေႃႈ ၼူၼ်းၼူၼ်းၼေႃႈ ႁဝ်းလၢတ်ႈၶိုၼ်ႈမႃးၼႆႉၼေႃႈ။ ၼွင်ႉၽူဝ်မီးၼႃႇ ၼႆႉမၼ်းၵေႃႈမႃးႁွင်ႉၼႃႇ။ ၼႆႉလႄႈ ၼႆႉလႄႈ။ ၵႆႉၼွင်ႉပီႈထၢမ်မႃး သင်ဝႃႈမိူဝ်ႈၵႆႉၼွင်ႉပီႈထၢမ် ၵႃႈလၢႆၶႃႈလၢႆလၢႆလွင်ႈ ဝၢင်းပွင်ၼႆႉၵေႃႈ တွင်းၽွင်ႈ တွင်းၽွင်ႈ ဝၢင်းပီႈၼႆႉၵေႃႈ ႁဝ်းမိူဝ်ႈၶႂ်ႈတွင်းဢႃႈ။ မႂ်းလႄႈ ပေႃးဝႃႈၵိၼ်ၼႃႇ ၼႆႉလုင်းၼႃႇ။ ၼႆႉလႄႈ မႄႈၶႃႈ။ မႃးလႄႈ ဝႃႈၵူဝ်လဵၵ်း ၶမ်းၼႃႈ တိူဝ်ႉသီ တီႈမွႆႈၵႂၢမ်း ပီႈ ၸဝ်ႈလွင်ႈၼၼ်ႉ ၵေႃႈၸၢင်ႈၵၢင် ၶွင်မႃးၼင်ႈၸမ်ႁဝ်း လူးပီႈၸမ်ႁဝ်း။ ႁဵတ်းလႆႈၵႂႃႇ။ ၼႂ်းလူၵ်ႈဢႃႈ ၸွမ်းၼႂ်းလူၵ်ႈဢႃႈ။ ပေႃးယုၵ်ႉမိုဝ်း ၵႆၵႃႈႁဝ်း မၼ်းယင်းၸမ်ၼႆႉ လႆႈသိုဝ်ႉသဵင်လီ ၵတ်းဝႃႈ ၵႃႈလႆႈသိုဝ်ႉ။ သဝႃႇၼေႃႈ လႄႈ ၼူၺ်ႇ တီႈတေလၢတ်ႈၼႃႇ ၼႆႉ ထႃႇၼႃႇ ထႃႇၼူႇ တီႈယူႇဝၢၼ်ႈၵိူတ်ႇဝဵင်း ၵုၼ်ၸႄႈမီးၼႆ။ ပီႈဢမႃႉ။ ဢေႃႈ ၼႆႉ တိၼ်ႁဝ်းၼႆႉ လၢင်ႈတႄႉၼႃႇ။ တိၼ်ႁဝ်းၼႆႉ လၢင်ႈတႄႉၼႃႇ။ ၺႃးၼမ်ၼႆႉ။ ၸွင်ႇဝႃႈ မိူဝ်ႈၵႆႈမိူဝ်ႈထၢမ် သေတီႈၼမ်လႄႈ တီႈၵိၼ်လိၼ် လွႆမိူင်းႁဝ်း ၸၢႆးသွင် ၵမ်းၼႆႉ ၼွင်ႉပီႈလႃးလႃး ၶိုၼ်းၶၼ်သဵင်ဝၢၼ်လၢတ်ႈၼႄ ၸၢႆးမႃး လူႇဢဝ်ၼူၼ်းၼွၼ်း ဝတ်ႉၵူၼ်းသၢင်ႈ တေႃႇၶမ်းၼွင်ႉ မီးၸဝ်ႈမီးၸွမ်းဢိူဝ်ႈ။ ၸွင်ႇဝႃႈ မိူဝ်ႈတႄႇၸႃႉ ၸွင်ႇဝႃႈ မိူဝ်ႈတႄႇၸႃႉ ၼွင်ႉလၢတ်ႈၶႃႈ ၽၢၵ်ႇတွၼ်ႈၸူး ပီႈႁဝ်းလဵင်ႉလွၼ်ႉသၢင်ႈ တေႃႇႁၢမ်ႈလႆႈမီးလုၵ်ႈၸၢႆး ပိူၼ်ႈမိူဝ်းၸုပ်ႈသေလႄႈ မိူဝ်းႁွမ်။ မီးၶႃႈ။ ဢၼ်ဝႃႈ ၵျွင်းပဵၼ် ပုင်ႇမူတ်းပိတ်းယဝ်ႉ။ ၸၢႆးပီႈလွမ်ယၵ်ႉတူၺ်း လုၵ်ႈတႃႉၼွင်ႉၼၢင်း ႁၢင်ႈလွပ်ႈယၵ်ႉၶျွင်းပႃႈတၢင်း ပုၼ်ႈၵေႃႈလုၵ်ႈၸၢႆး ပိူၼ်ႈဢဝ်ၶွၼ်ႉသမ်ႉ ၶွၼ်ႉႁမ်ႈ ပေႃႈၼၢင်းၼူၼ်းၼွၼ်း ၼွၼ်းလင်ပွင်ႁႃပီႈလင်ပွင်။ မီးၶႃႈ ၽၢႆႇႁဝ်းၼႆႉ မီးၶႃႈ မီးၶွၼ်ႉငဵပ်ႈၶဝ် ၶဝ်သိုဝ်ႉၶဝ်သွႆးၶႃႈဢေႃႈ။ ၶွၼ်ႉႁႅမ်ၵူၼ်းပေႃႉပူၼ်ႉ မီးၶႃႈ။ ၼႄႇၼႄႇ ၼူၼ်းႁဵတ်းလႆႈလႄႈ ၼွင်ႉပီႈလၢတ်ႈၼႃႇ ၵႃႈဝႃႈၸႃႉၵႃႈဝႃႈ ႁၢင်ႈလႆႈမီးၼၼ်ႉ ဢမ်ႇတိုၵ်ႉဢမ်ႇၸႂ်ႈ တီႈၼႆႈ ဝၼ်းၽုၵ်ႈမႃးတႄႉ ၸၢႆးပီႈတေလႆႈမိူဝ်းတၢင်း တၢင်း ၼွင်ႉမူၺ်မီးၼႆယဝ်ႉ။ ၽၢႆႇႁဝ်းတႄႉ တၵ်းပႆႇမီးလုၵ်ႈယိင်းၽႂ် ဢေႃႈ ၽၢႆႇႁဝ်းတႄႉ တၵ်းပႆႇမီးလုၵ်ႈယိင်းၽႂ်။ ၼႆႉ ယင်းမီးလုၵ်ႈယိင်းၽႂ်မႃးၼႆဝႃႈ။ ၵေႃႈပႆႇမီးၽႂ်တၢင်ႇဢီႈဢမ်ႇၼႆႉ။ ယွၼ်းထၢမ်ၼၢင်းၵဝ် ၶိုၼ်းပွႆးၸေးၸေးလူးၼႃႈ။ မိူဝ်ႈၵႆႈႁႂ်ႈဝႃႈ သူထၢမ်ဝႃႈ ႁဝ်းၸၢႆးမီးမေး တၢင်းဢၼ်တၢင်းယေး သႅင်ဢဵၼ်းၼူၼ်းၶမ်း ႁဵတ်းသင်တႃႇလႆႈတူၵ်းယမ် ပႅတ်ႈသေလႃႈယၢမ်းလဵဝ် ယိင်းၼွင်ႉပေႃးလႆႈမိူဝ်းၵႂႃႇပဵၼ်မႄႈႁိူၼ်း ၶဵဝ်ႁဵၼ်းၼေႃႈ။ ၼႆႉ ၶဵဝ်ၽၢႆႇပီႈႁဝ်းၶႃႈ ယဝ်ႉပီႈႁဝ်း။ ၸွင်ႇဝႃႈ မိူဝ်ႈမီးဢမ်ႇမီးၵေႃႈ လၢတ်ႈမီးသူ ၶွင်လၢၼ်ႉမၢၼ်ႈ ပုင်ႇတၢၼ်ႇသူလႄႈႁဝ်း လဵင်ႉလႃႈဝၼ်းသၢင်ႇ တေႃႇၼိုင်ႈ မုၼ်းဝၼ်းယႃႇပႃး ပီမိူဝ်ႈၵၼ် ၵူၺ်းတူၵ်းငႃးႁဵဝ်ႈ။ မီးၸဝ်ႈၵေႃႈ ၼၼ်ႉၼႃႇၼေႃႈ။ ယိင်းဢႃႇ လၢတ်ႈၼႄပီႈမႃး မိူဝ်ႈၵမ်းၵႆ ႁေဝႃႈမီးၵေႃႉလဵဝ်ၼိုင်ႈၵွႆး ၼွင်ႉယိင်းပီႈႁဝ်း ၼင်ႈၵိၼ်ၶဝ်ႈသွႆး ယၵ်ႉတူၺ်းပႃးတၢင်း ၶၢင်ႈၼၢင်းဝႃႈယၢမ်း ပႆႇမီးၵေႃႉၵိၼ်ၸွမ်း မိူဝ်ႈၼႆႉၼႆႉၵိၼ်ၼႃႇၸွမ်း။ ပီႈဢိူၺ်း ပီႈၶဝ်ႈမႃးၵိၼ်ၸွမ်းသူ မၼ်းမီးၵူၼ်းၸွမ်းၼေႃႈ။ ၼႄႇၼႄႇ ႁဵတ်းလႆႈလႆႈ မီးၵေႃႈလၢတ်ႈတီႈသိုဝ်ႈ သိုဝ်ႈၶေႃႈၸိူဝ်းလၢႆလၢႆ တၢၼ်ႇပႃႇၵေႃႈၵႂႃႇတၢၼ်ႇမိူဝ်း ၵေႃႈမိူဝ်းလၢတ်ႈတီႈၼႃႈ ၵၢမ်ႇၵႃႈၵေႃႈတၢၼ်ႇမၼ်းၼေႃႈ ၵေႃႈလႆႈၺႃးၶွၼ်ႈႁဵဝ်ႈဢၼ်သွင်လႅမ်ႈမႃး။ ၶႂ်ႈတၢႆလႄႈၵေႃႈ ႁဵတ်းၼႃႈၸဵင်ႇဢႃႈ ၼႆလႄႈ ယိင်းလဝ်ႈမီးတူၼ်ႁိူၼ်းတူၼ်ယေး ပႆယၢင်ႈၸွမ်းပႆသေႃး လဵၵ်းၶဵဝ်ၵေႃႈလႆႈမိူဝ်းၶိုၼ်ႈႁိူၼ်းၵၢင်ၶွင် ႁူမ်ႈပွင်လုၵ်ႈမေး ပိူၼ်ႈမၼ်းၼမ်သၢင်ႈတေႃႇ ၵႃႈမႃးၼႆႉ ၼၢင်းၼွင်ႉၶိုၼ်ႈပျေႃႇသေလႄႈ မိူဝ်းမွႆးလပ်းလႃႈၼၢင်း ၵႃႈမႃးၼႆႉ ၶိုၼ်ႈပျေႃႇသေလႄႈ မိူဝ်းမွႆးလပ်း ယူႇၸွမ်းၸဝ်ႈၸွမ်း ၼႆႉ လွၵ်ႈၵိၼ်ၽဵတ်းလွၵ်ႈၼွႆႉ မီးၸိူင်ႉၼႆၼေႃႈ။ ၵႃႈယႃႇပေဝႃႈ ပီၵဝ်ႇၵၼ်တင်းသေ မႃးထိုင်တီႈၼႆႈ ပွႆးၼႆႉ လမ်းၼႆႉ ၸႂ်ႈဢေႃႈ။ ဢမ်ႇၼၼ်ၵေႃႈ သူၵေႃႈ ၼူၼ်းၼူၼ်းဢွၼ်ႇ ထိုင်တီႈႁိူၼ်းတီႈယေႇသူႇၼေႃႈ။ ၶႅမ်ႉဢႃႈ တူၺ်းၶႃႈမိူဝ်ႈ ပီႈၵေႃႉၼၼ်ႉ ပဵၼ်ႁၼ်ၼၼ်ႉၼႃႇ။ ၶဝ်ၵေႃႈယွမ်းၵႂႃႇၼႆႉ ၶဝ်လႆႈ မၼ်းလႆႈဝႆႉ။ လုၵ်ႈၵႆဢႃႈ လုၵ်ႈဝၼ်းၼႆႉ ႁၼ်ၼႃႇ ၸမ်ၼေႃႈ ပိူၼ်ႈႁၼ်ၼေႃႈ။ ပီႈၵေႃႉ ၼူၼ်းၼူၼ်း လႆႈမိူဝ်းႁၼ်တီႈႁိူၼ်းတီႈယေး ၵေႃႉၼူၼ်းၼူၼ်း လႆႈမိူဝ်းႁၼ်တီႈယူႇတၼ်းသႃႇ ပီႈသႃႇယူႇတီႈထုင်ႉမိူင်းဢဝဵင်း။ ဢမ်ႇမီးၼႂ်းဝဵင်းလႃႈ ၼႂ်းပႃႇဢႃႈ။ ၵေႃႈယူႇၼႂ်းပႃႇ ယုင်ႈၶူပ်းၸူးဢႃႈ။ ဢမႃႇၼၼ်ႉၵေႃႈ ၸႂ်ႈပီႈၵဝ်ၼႆႉ ပဵၼ်သေသထေး မီးငိုၼ်းမီးၶမ်း မီးသေတၢင်းလူတ်ႉၵႃးလႄႈ လီၼႃႇပဵၼ်ဢွၼ်ႇ ဢမ်ႇႁတ်းၼႃႇ ၸူးႁၢင်ႈလႄႈ လႄႈ သၢင်ႈဢၼ် ၸိုင်မႃးထိုင်ၵၼ်ၼႆလႃႈ။ မီးၵူႈမဵဝ်း ဢႃႈ။ မၼ်းမီးမႃးၼေႃႈ။ မီးၵူႈမဵဝ်းဢႃႈ ယႃႇထႃႇၵေႃႈမီး မီးတီႈပိူၼ်ႈ။ မီးၵေႃႈမီးလူးၼႆႉ။ ပဵၼ်ၸိူင်ႉၼၼ် မၼ်းလီဝႆႉဢႃႈ မၼ်းၵူၺ်းဢႃႈ မၼ်း ပီႈၶႃႈ ၸႂ်ၶႃႈ တီႈၼႃႈ တီႈဢမ်ႇ တီႈယႃႈၼႃႈ ယႃႈပီႈႁဝ်းတႄႉ ႁိုဝ်ၸၢင်ႈမီးသင်လႃႇပီႈ တီႈထိုင်ၼႃႈႁဝ်း သႃႇသႃႇ တီႈထိုင်မိူင်းဢႃႈ ထႅင်ႈဢူႈ ပဵၼ်ၶမ်းၸဝ်ႈသႃႇမႃးလူး။ ၵေႃႈမႃးၵိၼ်သူႇ ၶႂ်ႈယုၵ်ႉၸွမ်းၼေႃႈ။ ယိင်းၼွင်ႉႁဝ်းတႄႉ သင်သႃႇတီႈထုင်ႉမိူင်းၵိုင်ဢိူဝ်ႈပီႈ၊ ယိင်းၼွင်ႉႁဝ်းတႄႉ သင်သႃႇတီႈထုင်ႉမိူင်းၵိုင်ဢိူဝ်ႈပီႈ ၼေႃႈ ၸၢႆးဢႃႈပီႈၼွင်ႉႁဝ်းတႄႉ ႁိုဝ်ထမ်းၵႂၢင်ႈဢွၼ်ႇ သဵၼ်ႈတၢင်းၼွင်ႉၶိုၼ်ႈ ထိုင်ဢၼ်ၼၼ်ႉဢေႃႈပီႈၼေႃႈ။ ပီႈၵဝ်ဝႃႈ မိူဝ်ႈၵႆႈၵေႃႈသေ ၼွင်ႉႁဝ်းလႆႈၺႃးထႅင်ႈ တၢင်းၶွၼ်ႈပွၼ်းၶွၼ်ႈပႅတ်ႈဢွၼ်ႇသေ မႃးတႄႉၺႃးသၢဝ်ၼႆႉႁိုဝ်။ ၸႂ်ႈဢိူဝ်ႈ ၼွင်ႉဢိူၺ်း ပီႈၼွင်ႉတႃႉၼွင်ႉဢိူၺ်း။ ၼႆႉ ငဝ်းၼွၼ်းၼႃႇ။ သႂ်ႇလႃႈ ၽႂ်ယၢမ်းယိင်းၼႃႈတႄႉ တွၼ်ႈတႃႇၶွၼ်ႈပွၼ်းၶွၼ်ႈပႅတ်ႈၼႆႉ မၼ်းၼမ်မီး ပဵၼ်မီးၼမ်ၶႃႈၼေႃႈ။ ၼႄႈ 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 ၼႄႈ။ ၶုၼ်ဢပျေႃး ၶုၼ်ပျေႃး ပေႃးဝႃႈသူထၢင်ႇလႄႈ ပဵၼ်သႂ်ထႅင်ႈ ဢၼ်ႁၵ်ႉၵႂႃႇယူႇၼွၼ်းၼႃႇ မၼ်းၼႃႇ ယႃႇပေထၢမ်ယဝ်ႉ သင်ဢႃႈၶိုၼ်းမႃး။ ပီႈဢမ်ႇႁတ်းထၢမ်ယဝ်ႉ ၼွင်ႉဢိူၺ်း ပီႈၵူဝ်ယဝ်ႉ။ ၶွင်ဢႃႈ ပိူဝ်ႈႁဝ်းလႆႈတၢင်းႁၵ်ႉယဝ်ႉ ပီႈႁဝ်းယဝ်ႉ မၼ်းၼႃႇ မၼ်း ၸၢႆးဢႃႈ ပီႈယႃႇပေဝႃႈ ႁဝ်းပဵၼ်မႄႈႁိူၼ်းၶဵဝ်ၶဝ် ၶဝ်ၼေႃႈ။ ၼႆႉ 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 မၼ်းပဵၼ်မႄႈႁိူၼ်းၶဵဝ်ၼေႃႈ။ ၵေႃႈဝႃႈႁဵတ်းမႄႈႁိူၼ်းၶဵဝ်ၼႆႉ ၵေႃႈဝႃႈ ၵမ်းၼႆႉတႄႉ ၸၢႆးပီႈၵဝ်ဝႃႈ ဢမ်ႇလႆႈပဵၼ်သေတႄႉ ယိင်းဢွၼ်ႇၶႂ်ႈယၢၼ်ထၢမ်သေ ၶႂ်ႈမိူဝ်းတူၺ်း တီႈႁိူၼ်းတီႈယၢၼ် သူပီႈၵူၼ်း ၵမ်းပီႈဢဝ်လိင်ႇပႅၼ်ႇမႃးႁပ်ႉဢဝ်ၼွင်ႉ။ လုၵ်ႈၸၢႆးဝီႈတိုၵ်ႉၶဝ်ႈၵႂႃႇလႄႈ။ ၶုၼ်ၼႃႈပီႈၸၢႆး ၶုၼ်ၼႃႈပီႈၸၢႆး သႅင်လဵၵ်ႉဢေးၼေႃႈ ႁဝ်းလႆႈမႃးႁူပ်ႉထူပ်းၵိၼ်ၼႃႈ ၵိၼ်ပွႆးၵိၼ်လမ် လႆႈမႃးႁၼ်သူယုမ်ႇလွႆ ယုမ်ႇလွႆ ဢၼ်သင်ပီႈမႃးထုၵ်ႇတႃႁဝ်း။ ဢဝ်လႄႈဢိူၺ်း ၸႂ်ၼၼ်ႉၵတ်းဢႃႈ။ ၵေႃႈလိူၵ်ႈပတ်းမႃးလႄႈ။ လႆႈငိၼ်းၼႃႈထႅင်ႈတၢင်း ၶေႃႈသူပ်းၶေႃႈၵႂၢမ်းမႃး ပီႈႁဝ်းလၢတ်ႈမႃးၼႆႉ ယိင်းၼၢင်းႁဝ်း ပီႈၵႅၼ်ႇဢၸူဝ်းမႃးၼႅၼ်ႈၼႃႇ ၸၢႆးဢႃႈ ပီႈဢမ်ႇႁတ်းတွပ်ႇပၼ် ႁႂ်ႈႁဝ်းလႆႈငိၼ်း တီႈယူႇတၢင်းသဝ်း ပီႈၼႆႉၵေႃႈ ႁဝ်းၵေႃႈၸူမ်းဢဝ်ၶဝ်ပီႈ။ သင်ဝႃႈ ၸိူဝ်းလၢတ်ႈၽိတ်းၵႂႃႇၼိုင်ႈဢိတ်း ၽိတ်းၵႂႃႇၼိုင်ႈဢိတ်းၼႆၵေႃႈ ၶႅၼ်းၼႃႇ ၶုတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်း ၽႃႈပၼ်ၶႃႈ။ ယႃႇပေႁႂ်ႈလႆႈမီးတီႈၽိတ်း တီႈပိူင်ႈ တီႈၶၢင်ႈ ပွႆႇပၼ်ႁဝ်းၼႃႈပၼ်ႁဝ်း။ ဢူဝ်ႇၶေႇ ပၼ်ယူႇ။ ၼႆႉၶႃႈ တေယၢင်ႈၼႃႈၵျႃႉဝၢင်း ၵွၼ်ႇသၢႆၶေႃႈသူပ်းလႄႈ ၵႂၢမ်းၶႃႈၼၼ်ႉ။ ယိၼ်းၸူမ်းသိူဝ်းယဝ်ႉ ၼွင်ႉၼုၼူၼ်းဢိူၺ်း ၼႆႉ တီႈမီးၸႂ်ၸေႇတၼႃႇ ႁၵ်ႉၽဵင်ႇငႄႈၽဵင်ႇထုင်း ပၢႆးမွၼ်းလႄႈ မႃးပၼ်ႁႅင်း သႅင်တႆးႁဝ်းပီႈၼွင်ႉၼႆႉ ႁႂ်ႈမိူဝ်းၼွၼ်းလပ်းၽၼ်လီၼႃႈ ၼုၼူၼ်းဢိူၺ်း။ ႁိုဝ်ၵၼ်လႄႈၵေႃႈ ဝႃႈ ဢွင်ႇယၢင်ႇၵျွင်းၵၼ်ဝႆႉ။ ပႃးၼႆၵေႃႈ ဢွင်ႇယၢင်ႇၵျွင်းၵေႃႈ ပႃးတင်းၽုင် ဢဝ်ဝႆႉၼၼ်ႉၸႃႉ ပႃးတင်းၽုင် ပိူဝ်ႈဢွင်ႇယၢင်ႇၵျွင်းၼႆႉ ဢွင်ႇတင်းၽုင် ဢွင်ႇၵေႃႉလဵဝ်ၼႆႉ။ ၵႂႃႇဢွင်ႇၸွမ်းၵၼ် ဢွင်ႇၸွမ်းၵၼ်။ ဢွင်ႇၸွမ်းၵၼ်ၼႃႇၶႃႈၼေႃႈ ဢွင်ႇၸွမ်းၵၼ်ၼႃႇၶႃႈ ဢွင်ႇၵေႃႉလဵဝ်ၼႆႉ ၸပ်းယူႇဢႃႈ ဢွင်ႇၵေႃႉလဵဝ်ၼႆႉ။ ဢွင်ႇသေယႃႇထု ဢွင်ႇသုမင်ႇၵလႃႇ ဢွင်ႇယႃႇဢွင်ႇၵျွင်း ပၢတ်ႈမွင်းႁႂ်ႈၵွင်တႆး ယႃႇၸႃႇတိ ၸိူဝ်ႉႁိူဝ်ႈငိုၼ်း ၶိူဝ်းၼွႆႉသၢႆၶႆ။ ၼႆႉပႆႇယႃႇ သၢင်ႈမၢတ်ႈမၼ်းမဝ် သၢင်ႈမၢတ်ႈမၼ်းမဝ်ၶႃႈၼေႃႈ။ ဢေႃႈ ယႃႇဢွင်ႇၵျွင်းၸမ်ႉၵၼ်ၶႃႈ ပီႈၼွင်ႉၵူၼ်းတူၺ်းၶဝ် ၵူႈၵေႃႉၵူႈၵူၼ်း။ ဢၼ်တွင်းလွႆလုၵ်ႈဢေႇသၼ်။ တူၺ်းၸွမ်းၵၼ်ၶႃႈ တူၺ်းၸွမ်းၵၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယွၼ်းၶိုၼ်းလိုဝ်ႈၵၼ်ၼႆၶႃႈၶႃႈ။ ၵူၼ်းႁၢင်ႈလီၼႆႉ ၵူၼ်းႁၢင်ႈလီၼႆႉ ဢၼ်ၼွင်ႉမူၺ် ၼွင်ႉမူၺ်။ မႂ်ႇသုင်ၶႃႈ ၼွင်ႉမူၺ် မိူင်းၵုင်ၶႃႈ။ ၼႄႈ ၼွင်ႉသႅင်ႁွမ်တီႈလႂ်။ မႂ်ႇသုင်ၶႃႈ ၼွင်ႉသႅင်ႁွမ်လၢႆးၶႃႈ။ ဢေႃႈ ၼွင်ႉသႅင်မွၼ်းတီႈလႂ်။ သႅင်မွၼ်းလၢႆးၶႃႈ။ ဢေႃႈ။ မႂ်ႇသုင်ၶႃႈ။